ဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ဢမ်ႇမီးသိုၵ်းမၢၼ်ႈ မိူင်းတေတႅၵ်ႇယွႆႈတႄႉယူႇႁႃႉ လႄႈ ၵွၼ်းၶေႃလႄႈၵွၼ်းတူဝ် ၼႆၼၼ်ႉၶႃႈဢေႃႈ။ ဢွၼ်တၢင်းသုတ်း ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ဢမ်ႇမီးသိုၵ်းမၢၼ်ႈ မိူင်းတေတႅၵ်ႇယွႆႈတႄႉယူႇႁႃႉ ၼႆၼၼ်ႉၶႃႈဢေႃႈ။ ပၢႆၵမ်လုၵ်ႈသိူဝ် တႅမ်ႈဝႆႉသေ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တပ်ႉသိုၵ်းမၢၼ်ႈၼႆႉ ၵႆႉလၢတ်ႈဝႃႈ ၵတ်ႉၵႃႇယင်းမီးတပ်ႉသိုၵ်းတပ်ႉမတေႃႇလႄႈ ၸင်ႇယိပ်းလႆႈ ၶိူဝ်းၵူၼ်း 135 ၶိူဝ်း ၼႂ်းၸိုင်ႈမိူင်းႁူမ်ႈတုမ် ယႃႇႁႂ်ႈၽုင်ႉၽၢတ်ႇတႅၵ်ႇယွႆႈ။ သင်ဢမ်ႇမီးသိုၵ်းမၢၼ်ႈႁဝ်း တေပဵၼ်ႁိုဝ် ၼႆ ၶိူဝ်းယႂ်း လၢတ်ႈမႃးၸဵမ်ပၢၼ်လႂ် တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယင်းတိုၵ်ႉလၢတ်ႈယူႇတိၵ်းတိၵ်း။ မၼ်းပဵၼ်ၼႃႈတိူဝ်ႉ ၶေႃႈၼႄလွင်ႈတၢင်းလီ ပုၼ်ႈတႃႇၸုမ်းသိုၵ်းမၢၼ်ႈၶဝ် မွၵ်ႇၼႄၵူၼ်းမိူင်းလုမ်ႈၾႃႉ ၸိူဝ်းဢၼ်ဢမ်ႇႁူႉလွင်ႈမိူင်းႁူမ်ႈတုမ်ၼၼ်ႉၵူၺ်း။ ယႃႇဝႃႈၵူၼ်းမိူင်းၼွၵ်ႈ တေႃႈၼင်ႇၵူၼ်းမိူင်းႁဝ်းၵမ်ႈၽွင်ႈၼႆႉ မၢင်ၽဝ်ႇမၢင်ၵမ်း ယင်းၶႂ်ႈဝၢင်းဝိူဝ်းၸွမ်းၵႂၢမ်းလၢတ်ႈ သိုၵ်းမၢၼ်ႈလၢတ်ႈၼႆႉ ၸႂ်ႈတႄႉလူး ၼႆယူႇ။ ၵွပ်ႈၼၼ် လီလႆႈထတ်းသၢင်တူၺ်းဝႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်တႄႉတႄႉ ၼႆၼၼ်ႉၵွၼ်ႇ။ ပေႃးတူၺ်းၼႂ်းၶေႃႈၵူတ်ႇထတ်းၸိူဝ်ႉၶိူဝ်း 1917 Ethnological Survey of Burma 1917 ၼၼ်ႉၼႆၸိုင် လႆႈႁၼ်ဝႃႈ ၸႅၵ်ႇၽႄဝႆႉၸိူဝ်ႉၶိူဝ်း ၸွမ်းၼင်ႇၽႃႇသႃႇၵႂၢမ်းလၢတ်ႈလူင် 11 ၶိူဝ်းလႄႈ ၽႃႇသႃႇၵႂၢမ်းလၢတ်ႈဢၼ်တႅၵ်ႇယွႆႈ 131 ၶိူဝ်း။ မိူၼ်ၼင်ႇ ၸုမ်းၽႃႇသႃႇၵႂၢမ်းလၢတ်ႈလူင်မၢၼ်ႈၼႆႉ မီးၸုမ်းၽႃႇသႃႇၵႂၢမ်းလၢတ်ႈဢွၼ်ႇ 16 ၶိူဝ်း၊ ယၢင်းသမ်ႉမီး 17 ၶိူဝ်း၊ တႆး 11 ၶိူဝ်း၊ ၶျၢင်း 45 ၶိူဝ်း၊ မွၼ်းၼိုင်ႈၶိူဝ်း၊ ပလွင်ႈ ဝႃႉ 11 ၶိူဝ်း၊ ၶၢင်ၵဝ်ႈၶိူဝ်း၊ လေႃးလူဝ်ႇ မူးသိူဝ်း 12 ၶိူဝ်း၊ သႅၵ်ႉႁူၵ်းၶိူဝ်း၊ မႁေႃႇၼိုင်ႈလႄႈ မလေးသွင် တင်းမူတ်းႁူမ်ႈၵၼ် 131 ဢၼ် ဝႃႈၼႆ။ လွင်ႈၼႆႉ လုင်းသူၺ်ႇဢူင်း ဢၼ်ပဵၼ်ၽူႈဢွၼ်ႁူဝ်တႆးၵေႃႉၼိုင်ႈတႄႉ ဢိင်ပိုင်ႈလိၵ်ႈလၢႆးတၢင်းတႃႈၵုင်ႈသေ ၼႄဝႆႉဝႃႈပဵၼ် 135 ၶိူဝ်း၊ ပဵၼ်ၶၢင် 12 ၶိူဝ်း၊ ယၢင်းလႅင်ၵဝ်ႈၶိူဝ်း၊ ယၢင်း 11 ၶိူဝ်း၊ ၶျၢင်း 53 ၶိူဝ်း၊ မၢၼ်ႈၵဝ်ႈၶိူဝ်း၊ မွၼ်းၼိုင်ႈၶိူဝ်း၊ ရၶႅင်ႇၸဵတ်းၶိူဝ်း၊ တႆး 33 ၶိူဝ်း၊ တင်းမူတ်းႁူမ်ႈၵၼ်ပဵၼ် 135 ၶိူဝ်း ဝႃႈၼႆ။ ပဵၼ်ႁိုဝ်ၵေႃႈယဝ်ႉ ပေႃးဢဝ်ၵၢၼ်ပၢႆးမိူင်းဝႃႈၼႆၸိုင် မီးပႅတ်ႇမိူင်းၵူၺ်း မၼ်းၸဝ်ႈဝႃႈၼႆဝႆႉ။ ၵမ်ႈၽွင်ႈဝႃႈ ပေႃးဢဝ်ဢင်းၵိတ်ႉ ဢၼ်ယၢမ်ႈမႃးၽွင်းငမ်းၼၼ်ႉဝႃႈၼႆၸိုင် မီးႁႃႈမိူင်းၵူၺ်းၵေႃႈ ဝႃႈလႆႈၼႆယဝ်ႉ။ မိူဝ်ႈဢင်းၵိတ်ႉပဵၼ်ၶုၼ်ၼၼ်ႉ လႆႈၸႅၵ်ႇၽႄဝႆႉၼႃႈလိၼ်ၽွင်းငမ်းၶဝ်သွင်တွၼ်ႈလူင်။ ၼိုင်ႈ မိူင်းမၢၼ်ႈ Ministerial Burma or Burma Proper ၼႂ်းပိုၼ်ႉတီႈၼႃႈလိၼ်ၼႆႉ မီးပႃးၼႃႈလိၼ်ယၢင်း မွၼ်းလႄႈရၶႅင်ႇ။ သွင် ပိုၼ်ႉတီႈၼႃႈလိၼ်လႅၼ်လိၼ် Frontier Areas ၼႂ်းပိုၼ်ႉတီႈၼႆႉ မီးသၼ်လွႆၶျၢင်း သၼ်လွႆၶၢင် ၸဵမ်မိူင်းႁူမ်ႈတုမ်တႆးလႄႈ ယၢင်းလႅင်။ ယၢင်းလႅင်ၼႆႉ မၢတ်ႈထိုဝ်တူဝ်ၵဝ်ႇဝႃႈ ပဵၼ်မိူင်းၵွၼ်းၶေႃၼႆသေ ဢမ်ႇၶဝ်ႈပႃးတီႈၼႂ်းပၢင်ၵုမ်လူင်။ ၵိုတ်းသၼ်လွႆၶျၢင်း ၶၢင်လႄႈ သၼ်လွႆမိူင်းတႆးၵူၺ်းၶဝ်ႈပႃး။ ၸဝ်ႈႁၢၼ်ယွင်ႁူၺ်ႈၵေႃႈဝႃႈ မိူၼ်ၼင်ႇၶျၢင်းၼႆႉ မီးတေႃႇထိုင်လၢႆသိပ်းၶိူဝ်းယွႆႈသေတႃႉ ဢၼ်ၶဝ်ၶႂ်ႈလႆႈၼႆႉ ၸဵမ်မိူင်းၶျၢင်းမိူင်းလဵဝ်ၵူၺ်းၼင်ႇၵဝ်ႇ ဝႃႈၼႆ။ ပေႃးဝႃႈမိူင်းႁူမ်ႈတုမ်ၼႆႉ မီးတပ်ႉသိုၵ်းၵူၺ်းၸင်ႇယိပ်းလႆႈၼႆၸိုင် ၵွပ်ႈသင်မိူဝ်ႈၽွင်းဢင်းၵိတ်ႉပဵၼ်ၶုၼ်ၼၼ်ႉ မီးတပ်ႉၵွင်လုၵ်ႈလဵဝ်ၵူၺ်း ဢဝ်ႁူမ်ႇလူမ်ႈပၼ်မိူင်းတႆးပတ်းပိုၼ်းလႆႈ။ ၵူၼ်းမိူင်းဢၼ်ၽွင်းငမ်းငၢႆႈ ၸိူင်ႉၼင်ႇၵူၼ်းမိူင်းတႆးႁဝ်း မီးတီႈလႂ်ထႅင်ႈ။ ၵူၼ်းလႄႇမိူင်းၶဝ်ၽွင်းၼၼ်ႉဝႃႈ ပွႆးတႆးၼႆႉ ၵူၼ်းလႄႇပွႆးၶဝ်ပႃးၵွင်ႈသတ်းယၢမ်း ပႃးတင်းလၢပ်ႇလႅဝ်းဝၢႆးလႅင်းသေ ၶဝ်ႈပွႆး။ ၵူၼ်းထိင်းပွႆးၶဝ်သမ်ႉ တေႃႇလႆႈယိပ်းၶွၼ်ႉပွတ်းဢွၼ်ႇၵူၺ်းသေတႃႉ ဢမ်ႇမီးလွင်ႈယုင်ႈယၢင်ႈၵၼ်သင် လီဢၢမ်းတႄႉတႄႉ ဝႃႈၼႆ။ ယွၼ်ႉၼၼ် လွင်ႈဢၼ်တပ်ႉသိုၵ်းမၢၼ်ႈၶဝ်ၸႂ်ႉတိုဝ်းတပ်ႉၵွင် ၼပ်ႉပဵၼ်ပၢၵ်ႇၵွင်သေ တူၵ်းဢၢင်ႈ ၼႄၼႃႈတိူဝ်းလွင်ႈတၢင်းဝႃႈ ယွၼ်ႉၵူဝ်ၶိူဝ်းၵူၼ်း ၵူဝ်ဝၢၼ်ႈမိူင်းတႅၵ်ႇယၢႆႈ ဢၼ်ဝႃႈၼၼ်ႉ လီၶႆႈၸႂ်တႄႉတႄႉယူႇ။ တီႈဢဝ်မၼ်းတႄႉ မိူဝ်ႈပၢၼ်ဢင်းၵိတ်ႉၼၼ်ႉ ပိူၼ်ႈမီးတပ်ႉၵွင်လဵဝ်ၵူၺ်းသေတႃႉ ယင်းပဵၼ်မိူင်းၵတ်းယဵၼ်လႆႈ။ သိုၵ်းမၢၼ်ႈမီးတပ်ႉၵွင်ပၢၵ်ႇၵွင်သေတႃႉ မိူင်းယင်းဢမ်ႇၵတ်းယဵၼ်လႆႈၼၼ်ႉ ၼွၵ်ႈသေတပ်ႉသိုၵ်းမၢၼ်ႈ တၵ်းလႆႈၼႂ်းၽႂ်။ ဢမ်ႇလၢတ်ႈၵေႃႈ တႆးတၵ်းႁူႉၵၼ်ယူႇ။ ၵၢၼ်ၶုတ်းႁႄႈၶုတ်းၶမ်း တေလႆႈယႃႉထိူၼ်ႇပႃႇ တေႁဵတ်းႁႂ်ႈၵႄးၼမ်ႉမူၺ်ႇႁၢင်ႈလႄႈ ႁဵတ်းႁႂ်ႈတူဝ်သတ်းတတ်းမႅင်း ဢိၵ်ႇပႃး ၵူၼ်းၸပ်းတၢင်းပဵၼ်ၽိဝ်ၼင်ထႅင်ႈ။ ၵႄးၼမ်ႉသႅၼ်ႈသႂ် ပဵၼ်ငဝ်ႈႁၢၵ်ႈတႃႇႁဵတ်းႁႂ်ႈၵူၼ်း တူဝ်သတ်းလႄႈ ထိူၼ်ႇပႃႇမီးသၢႆၸႂ်။ ယွၼ်ႉၼၼ် လူဝ်ႇၽွမ်ႉၵၼ်ၵႅတ်ႇၶႄၵုမ်းထိင်းၵၢၼ်ၶုတ်းႁႄႈၶုတ်းၶမ်း ႁႂ်ႈမီးပၵ်းပိူင်၊ ယႃႇႁႂ်ႈသၽႃႇဝလူႉလႅဝ်ယွၼ်ႉလေႃးၽၵူၼ်း၊ ယႃႇပၼ်ၵၢၼ်ၶုတ်းႁႄႈၶုတ်းၶမ်း လႅၵ်ႈဢဝ်ၽေးၶဵၼ်ဢၼ်တေယွၼ်ႈထိုင်ပၢႆးယူႇလီၸဝ်ႈၵဝ်ႇ။ လိၼ်မိူင်းပဵၼ်ႁူဝ်ၸႂ်၊ ၵႄးၼမ်ႉပဵၼ်သၢႆၸႂ်။ သင်ဢမ်ႇႁႄႉၵင်ႈဝႆႉမိူဝ်ႈၼႆႉ မိူဝ်းၼႃႈတေဢမ်ႇၵိုတ်းသင်ပၼ်လုၵ်ႈလၢၼ်သႅၼ်းႁုၼ်ႈမႂ်ႇ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇပွင်ႇၵႂၢမ်းလွင်ႈ ၵွၼ်းၶေႃလႄႈၵွၼ်းတူဝ် ၼႆၼၼ်ႉၶႃႈဢေႃႈ။ ပၢႆၵမ်ပူႇၵၢင်ႉႁိူင်း မိူင်းၶၢၵ်ႇ တႅမ်ႈဝႆႉသေ ယေးႁွမ်ႁိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းၸိူဝ်းဢၼ်ဝႃႈ မိူင်းတႆးယူႇသဝ်းႁင်းၶေႃၵူၺ်းၼႆ ဢမ်ႇပဵၼ်ၵၢၼ်ၼႆၼၼ်ႉ ပဵၼ်ၵူၼ်းဢမ်ႇမီးပၢႆးဝူၼ်ႉၵၢၼ်မိူင်းၵူၺ်း။ တူၺ်းဢဝ်မိူင်းသိင်ႇၵပူဝ်ႇ၊ ပရူဝ်ႇၼၢႆး၊ သီႇလင်ႇၵႃႇ လႄႈ ၼီႇပေႃး ၸိူဝ်းၼႆႉ လဵၵ်ႉလိူဝ်မိူင်းတႆးပဵၼ်လၢႆပုၼ်ႈ၊ ပိူၼ်ႈယင်းပဵၼ်မိူင်းၵွၼ်းၶေႃ ၶိုၼ်ႈယႂ်ႇလိူဝ်မိူင်းႁူမ်ႈတုမ်မၢၼ်ႈၵႅၵ်ႉၼႆ ပဵၼ်ပၢၵ်ႇပုၼ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၸဝ်ႈၵဝ်ႇတၵ်းလႆႈပိုင်ႈဢိင်ၸဝ်ႈၵဝ်ႇ ၵွၼ်းတူဝ်ၸဝ်ႈၵဝ်ႇ ဢမ်ႇတၢပ်ႈပိုင်ႈဢိင်ပိူၼ်ႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆယူႇ။ ၵွပ်ႈပိူဝ်ႈမီးၸႂ်ၶႂ်ႈပိုင်ႈဢိင်ပိူၼ်ႈ ဢမ်ႇပႄႉတူဝ်ၵဝ်ႇ ဢမ်ႇပႄႉတူဝ် ဢမ်ႇၵွၼ်းတူဝ်လႆႈႁင်းၵူၺ်းသေ ၶႂ်ႈႁူမ်ႈႁွမ်းပိူၼ်ႈၼၼ်ႉ ပဵၼ်ၵူၼ်းၶုၺ်ဢိူၼ်ၵူၺ်း။ မၢၼ်ႈလႅၼ်တႆးၼႆႉ ဢမ်ႇၸႂ်ႈမိူဝ်ႈပၢၼ်ၸဝ်ႈၾႃႉ 1947 ၼၼ်ႉၵူၺ်း၊ ၸဵမ်မိူဝ်ႈပၢၼ်ၶုၼ်ႁေႃၶမ်းမၢၼ်ႈပုၼ်ႉယဝ်ႉ။ လႅၼ်ၵဝ်းၵျေႃးဢဝ်ၸဝ်ႈၾႃႉတႆး မိူင်းၼိုင်ႈလႄႈမိူင်းၼိုင်ႈတိုၵ်းၵၼ်၊ တင်ႈဢဝ်ဝၢႆးလႆႈၵွၼ်းၶေႃမႃး တေႃႇယၢမ်းလဵဝ်ၵေႃႈ ဢဝ်ႁူဝ်ၵူၼ်းတႆးလေႃႇၵၼ်၊ ဢဝ်ႁူဝ်ပီႈၼွင်ႉဝႃႉ ပဢူဝ်း ပလွင် လႄႈ လႃးႁူႇ ၸိူဝ်းၼႆႉ တႅၵ်ႇၵၼ် ယႃႉၼမ်ႉၸႂ်ၵၼ်။ ၸိူဝ်းၼႆႉပဵၼ်ၽႅၼ်ၵၢၼ်လၢႆးမိုဝ်းၸုမ်းမၢၼ်ႈၶႂၢၵ်ႈမိူင်းမူတ်းမူတ်း။ ၵွပ်ႈပိူဝ်ႈၶဝ်ႁၼ်ဝႃႈ တႆးပဵၼ်ၸၢဝ်းၶိူဝ်းယႂ်ႇလႄႈ ၵူဝ်ပႄႉပုၼ်ႈၶဝ်၊ ၶဝ်ၸင်ႇဢဝ်ၵူႈလၢႆးသေ ၸႅၵ်ႇၽႄတီႈၵူၼ်းၼႂ်းဝဵင်း၊ ၵူၼ်းႁူႉၵူၼ်းမေႃတႆးသမ်ႉ ၶဝ်ဢဝ်လၢႆးဢူၼ်ႈဢွၼ်ႇ ၸႂ်ႉၾိင်ႈငႄႈၶဝ်သေဢူမ်ဢိုၼ်။ ဝၢၼ်ႈၼွၵ်ႈၼႂ်းထိူၼ်ႇသမ်ႉ ဢဝ်ဢႃႇၼႃႇၵွင်ႈၵၢင်ႇလၢႆးႁၢႆႉ မိူၵ်ႈမႂ်ႈပႄႉၵိၼ် ယိုဝ်းတၢႆ တိုၼ်းပဵၼ်ၽႅၼ်ၵၢၼ်ပေႃႇလသီႇၸုမ်းမၢၼ်ႈၶႂၢၵ်ႈမိူင်းယဝ်ႉ။ ၵွပ်ႈၼၼ်လႄႈ မိူဝ်ႈဢၼ်ၵွၼ်းၶေႃၵေႃႈပႆႇလႆႈ တီႇမူဝ်ႇၶရေႇသီႇၵေႃႈပႆႇငိၼ်းဢၢႆမၼ်း ၵၢၼ်မိူင်းၵေႃႈပႆႇပႄႉပိူၼ်ႈၼႆ ႁဝ်းသမ်ႉၵုမ်ႇမႃးၼင်ႈသေ ဢဝ်လွင်ႈၵွၼ်းၶေႃမိူင်းႁူမ်ႈတုမ်ထဵင်ၵၼ်၊ ဢဝ်လွင်ႈၵိုတ်းတိုၵ်းသိုပ်ႇယိုဝ်းသေထဵင်ၵၼ်၊ ဢဝ်ၸုမ်းဢူၺ်းလီဢမ်ႇဢူၺ်းလီသေထဵင်ၵၼ်၊ ဢဝ်ၼမ်ႉၸႂ်တႅၵ်ႇၵၼ်ယူႇတႄႉ ဢမ်ႇမီးၽွၼ်းလီသင်။ ၽိူဝ်ႇတႃႉၼင်ႈသေ တႅမ်ႈတႅမ်ႈသႄႉသႄႉၵၼ်တၢင်းဢွၼ်ႊလၢႆႊ၊ ၽိူဝ်ႇတႃႉၼင်ႈသေ ဢုပ်ႇယူႇပႅင်ပႅင်ၼၼ်ႉ တႃႉလုၵ်ႉႁဵတ်းၵၼ်လႃႈ။ ၵွၼ်းၶေႃဢၼ်ဝႃႈၼႆႉ ဢမ်ႇၸႂ်ႈၵၢၼ်ငၢႆႈ၊ ႁဵတ်းမႃးၶၢဝ်းတၢင်း 60 ပီပၢႆ ပႆႇႁၼ်သဵၼ်ႈတႃႈသၢႆတၢင်းမၼ်းၵေႃႈ မၢင်ပွၵ်ႈၵေႃႈလီၸႂ်တူၵ်းယူႇ။ ၵူၺ်းၵႃႈ တူၺ်းဢဝ်ဝႅတ်ႉၼမ်းၶဝ်လူး တူၵ်းတႂ်ႈမိုဝ်းၾရင်ႇမႃး ၼပ်ႉႁူဝ်သိပ်းပီမိူင်း လိုၼ်းသုတ်းမၼ်း ၶဝ်ၵေႃႈတေႃႈလႆႈၵွၼ်းၶေႃၵႂႃႇ။ ၾရင်ႇသဵတ်ႈလႄႈဢင်းၵိတ်ႉ ဢုပ်ႉမိူင်းပိူၼ်ႈၼႆႉ ၶဝ်ဢမ်ႇပႄႉၵိၼ်ၵူၼ်းမိူင်း ဢမ်ႇယႃႉၾိင်ႈငႄႈလိၵ်ႈလၢႆးပိူၼ်ႈ မိူၼ်မၢၼ်ႈယႃႉမိူင်းတႆးယၢမ်းလဵဝ်။ သိုၵ်းၵူႈၸုမ်းၸုမ်း တႆးၵူႈၵေႃႉၵေႃႉ တႃႇမိူင်းတႆးလွတ်ႈလႅဝ်းၵွၼ်းၶေႃၼၼ်ႉ ပဵၼ်ပုၼ်ႈၽွၼ်းႁဝ်းမူတ်းယဝ်ႉ။ ပေႃးၵုမ်ႇပႂ်ႉပီယၢဝ်းၶၢဝ်းႁိုင်ထႅင်ႈမွၵ်ႈ 40-50 ပီတႄႉ မိူင်းတႆးတေလႅဝ်ၽႅဝ်ႉၽွင်ယွႆႈမူတ်းယဝ်ႉ။ ပေႃးၸဝ်ႈၵဝ်ႇတိုၵ်ႉမၵ်းမၼ်ႈဝႃႈ ၸဝ်ႈၵဝ်ႇပဵၼ်တႆး ပဵၼ်ၵူၼ်းမိူင်းတႆး ႁၵ်ႉၶိူဝ်းတႆး ႁၵ်ႉမိူင်းတႆးယူႇတႄႉ တူၼ်ႈၸႂ်ဢၼ်ဝႃႈ ဝၼ်းၼိုင်ႈမိူင်းတႆးတိုၼ်းတေလႆႈၵွၼ်းၶေႃ ၽူႈၶဵၼ်ၶႂၢၵ်ႈမိူင်းတၵ်းတေလႆႈတူၵ်းသုမ်း ၼႆၼၼ်ႉ သႂ်ႇၸႂ်ဝၼ်းဝၼ်းၶိုၼ်းၶိုၼ်း ၼွၼ်းတိုၼ်ႇမႃးမိူဝ်ႈလႂ်ၵေႃႈ ဝူၼ်ႉႁႃလၢႆးဢွၵ်ႇလွတ်ႈၸိုင် ဝၼ်းၼိုင်ႈတေထိုင်ယိူင်းမၢႆ ဢမ်ႇႁၢင်ႉ။ ပွင်ႇၵႂၢမ်းၵွၼ်းၶေႃလႄႈၵွၼ်းတူဝ်ၼႆႉတႄႉ ဢဝ်မႃးတီႈပပ်ႉၵွၼ်းၶေႃၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ႈယၢၼ်ၽေးၾႃႉၽႃႇသေၵမ်း။ ၶၢပ်ႈမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၼႃတိုၼ်းဢမ်ႇႁူႉၼိူဝ်ႉႁူႉၼင် ၼႃတိုၼ်းဢမ်ႇဝူၼ်ႉသင်ဝႃႈ ၸိူဝ်ႉႁဝ်းၶိူဝ်းႁဝ်းတေႁၢႆယဝ်ႉ ဝၢၼ်ႈႁဝ်းဝဵင်းႁဝ်းတေႁၢမ်းယဝ်ႉၼႆ ၶဝ်ဢမ်ႇသူၼ်ၸႂ်သင်ၶႃႈၼႃ။ တႃႇလုၵ်ႈဢွၼ်ႇၶဝ် တႃႇမေးဢွၼ်ႇၶဝ် တႃႇပေႃႈတႃႇမႄႈဢွၼ်ႇၶဝ် တႃႇႁိူၼ်းတႃႇယေးဢွၼ်ႇၶဝ် တႃႇလူတ်ႉတႃႇၵႃးဢွၼ်ႇၶဝ် သႂ်ႇဢႃႈ မီးလုၵ်ႈၼွင်ႉတပႄး ႁဵတ်းၶဝ်ႈၽၵ်းၵၢင်ႇလူႇတႃႇ ၵႂႃႇလႆႈမီးလုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ၶဝ်လႆႈၵေႃႉၼႆႉ ၶဝ်ပေႃး ၵူၼ်းလူင်တႆးႁဝ်းလၢႆလၢႆၵေႃႉၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ လွင်ႈၽွမ်ႉႁွမ်းၵိူတ်ႇၶိုၼ်ႈ။ ပေႃးလွင်ႈၽွမ်ႉၵိူတ်ႇၶိုၼ်ႈၼႆ တေႃႇႁႂ်ႈတႆးၵေႃႈ ႁဵတ်းသိုၵ်းဝႆႉတင်းမိူင်းၵေႃႈ ဢမ်ႇပေႉပၼ်လႆႈၼႃ။ ပေႃးႁႅင်းသိုၵ်းၸုမ်းၼႆႉယႂ်ႇမႃး ၸုမ်းၼႆႉၵေႃႈ ၸူႉပိူၼ်ႈမႃးမၢင်ႇဢႃႈ။ ပေႃးၸုမ်းၼႆႉၶိုၼ်းဢူၼ်ႈဢွၼ်ႇ ၸုမ်းၼႆႉၵေႃႈ ၶိုၼ်းၵိုတ်းလႆႈ ၶိုၼ်းဢုပ်ႇ ၶိုၼ်းသၢင်ႈႁဵၼ်းႁႅင်း ၶိုၼ်းၵႂႃႇမၢင်ႇၶိုၼ်းၸုမ်းၼၼ်ႉထႅင်ႈ။ တူမ်ႈမႄႈသင် ႁဵတ်းငူးၵိၼ်ႁၢင်ၶႃႈၼေႃႈ။ ႁဵတ်းငူးၵိၼ်ႁၢင် သႂ်ႇမႃးမိူၼ်တိုၵ်းလိူၼ်ၼႃႇ ပိူၼ်ႈတႅပ်းလၢႆပွတ်းဢႃႈ ပဵၼ်လၢႆၸုမ်းမၼ်းၼႃႇၼႃႇ။ ၵမ်းပိူၼ်ႈတႅပ်း ပိူၼ်ႈမၢင်ႇတီႈၼႆႈ ၸုမ်းၼႆႉႁဵတ်းပျီႇတူႉၸိတ်ႉတီႈၼၼ်ႈၼႃႇ ပိူၼ်ႈမၢင်ႇထႅင်ႈၸုမ်းၼႆႉ ၸုမ်းၼႆႉၵေႃႈ ၶႅၼ်းလႅင်းမၼ်းၸုမ်းၼၼ်ႉထႅင်ႈၼႃႇ။ ၵွႆၼႃႇ ၵမ်းလိုၼ်းမႃးမိူၼ်တိုၵ်းလိူၼ်ၼႃႇၼႃႇ။ တႅပ်းပႅတ်ႈလၢႆပွတ်းၵေႃႈ ပဵၼ်ၵႂႃႇလၢႆတူဝ်ၶႃႈၼေႃႈ။ ဢၼ်ၼႆႉႁဝ်းသုမ်းၶႃႈၼႃႇ ၵူၼ်းမိူင်းတႆးၶႃႈသုမ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းတေလႆႈၼင်ႇႁိုဝ် တေဢမ်ႇသိုပ်ႇသုမ်းၵႂႃႇထႅင်ႈၼၼ်ႉ ဢၼ်တႃႇတေ ပီႈၼွင်ႉၶဝ်ထၢမ်မႃး ႁဝ်းတေလႆႈႁိုဝ်ၵႄႈလႄႈ ဝႃႈၼၼ်။ ပေႃးသိုၵ်းတႆးႁဝ်းပဵၼ်ၸုမ်းလဵဝ် မိူင်းၼႆႉ ႁဝ်းလႆႈၵေႃႈယဝ်ႉ ဢမ်ႇလႆႈၵေႃႈယဝ်ႉ ၽႂ်တေဢမ်ႇပေႉၵိၼ်ႁဝ်းလႆႈ။ ႁဝ်းတင်ႈဢဝ်ၵေႃႉလဵဝ်ႁဝ်း ၵူၼ်းမိူင်းႁဝ်းၼႆႉ ၵူႈၵေႃႉၵေႃႉ ဢၼ်ယူႇၼႂ်းပိုၼ်ႉတီႈ ထႃႈႁၢင်ႈမီးလွင်ႈႁူမ်ႇလူမ်ႈ ၵူၼ်းၵေႃႈႁဵတ်းသိုၵ်း ၵေႃႈႁႂ်ႈမီးလွင်ႈသုၼ်ႇလႆႈသုၼ်ႇပဵၼ်တွၼ်ႈတႃႇၶဝ်။ ပေႃးသိုၵ်းမႃး ႁႂ်ႈမီးၼႃႈၵၢၼ်တၢင်းငၢၼ်း ပႂ်ႉႁွင်ႉႁပ်ႉတွၼ်ႈတႃႇၶဝ်။ မိူဝ်ႈလဵဝ်ၼႆႉ ၵူၼ်းသိုၵ်းၶဝ် ပေႃးသိုၵ်းမႃးၼႆ လိူဝ်သေဝႃႈ ၵႂႃႇမိူင်းထႆး မီးတီႈလႂ်ၶႃႈ ၼႃႇ။ ပေႃးမိူဝ်းယူႇၼႂ်းမိူင်းတႆး မိူဝ်းမၵ်ႉယႃႈၶိုၼ်း မိူၼ်ၵဝ်ႇဝႆႉၼႃႇ။ ဢၼ်ႁဵတ်းသိုၵ်းႁႂ်ႈပေႃးမိူဝ်းၵႂႃႇ မီးသင်လီၶိုၼ်းလူး ၸၢတ်ႈပၢၼ်ၶဝ်။ ပေႃးသိုပ်ႇယူႇၼႂ်းသိုၵ်းၵႂႃႇၼႆၵေႃႈ ၸၢတ်ႈပၢၼ်ၶဝ် မီးသင်တေလီၶိုၼ်း ၼႃႇ။ ပိူၼ်ႈတႄႉ ပိူၼ်ႈမီးလူတ်ႉ ပိူၼ်ႈမီးၵႃး ပိူၼ်ႈမီးႁိူၼ်းတႅၵ်ႇတႅၵ်ႇဝႃႈၼႆ ဢၢႆႈႁႃႈတႄႉ ၵႂႃႇႁဵတ်းသိုၵ်း ဢမ်ႇၺႃးသင် ၼႃႇ။ ပႃးၵွင်ႈဢႆႈ ဝၢႆႇလႅင်ႇဢႆႈ ၶိုၼ်ႈႁူၺ်ႈလူင်းလွႆ ၶိုၼ်ႈႁူၺ်ႈလူင်းလွႆ ႁႃၵိၼ်ၼမ်ႉၵွႆ ဝုၵ်ႉၶၼ်ႈ ႁူဝ်ၽိူၵ်ႇ ႁူဝ်ၶၼ်ႈမၼ်း ႁူဝ်ၶႆႇ ၼႂ်းထိူၼ်ႇၼႂ်းပၢင် ၼပ်ႉဝၼ်းမၼ်း ၼမ်မႃး ၼမ်မႃးၼႆ ယႂ်ႇဝၼ်းမဵတ်ႉၶဝ် ထဝ်ႈဝၼ်းမဵတ်ႉငႃးၶဝ် ႁဝ်းၵူၼ်းၼၼ်ႉၼေႃႈ ထဝ်ႈၵူၼ်းၶႃႈၼႃႇ။ ႁဵတ်းဢၼ်ၼႆၵမ်းၼႆႉ ၶိုၼ်းတူၺ်း ၶိုၼ်းဝၢၼ်ႈမိူင်းၸဝ်ႈၵဝ်ႇၵေႃႈ ပေႃးမွင်သေႃးႁေႃႇ မႃးတူၺ်း ၽူႈၼမ်းႁဝ်းသမ်ႉ ၵိၼ်ၵျေႃႇလွၵ်ႇၵွၵ်း လုၵ်ႈလၢင်းၼၢင်းမေးႁဝ်းသမ်ႉ ၺႃးႁိူၼ်းတေႃႇဢၼ်ယူႇပႂ်ႉထႃႈတၢင်းလင် မီးသင်တႃႇတေလီၸၢတ်ႈပၢၼ် ၽွင်းသိုၵ်းၶဝ် ၸိူဝ်းၵႂႃႇလႆႈပဵၼ်ၸဝ်ႈပဵၼ်ၶုၼ်ၵေႃႈ ဢဝ်တၢင်းၵျေႃႇလေႃးၵီႇၼႃႇ ၵႂႃႇဝၢၼ်ႈလႂ်မီးမေးဝၢၼ်ႈၼၼ်ႉၼႃႇ ၵူၼ်းလူင် ဢၼ်ၼႆႉၵေႃႈ ၵွႆၶႃႈ ၸိူဝ်ႉၶိူဝ်းႁဝ်းၶႃႈၼႃႇ ၸိူဝ်ႉၶိူဝ်းၵွႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ လႆႈဝႃႈ ၵၢၼ်တႃႇတေတေႃႇသူႈတႆးႁဝ်းၼႆႉ ၼႂ်းၽဝမိူင်းႁဝ်း ပဵၼ်ၼႃႈသိဝ်ၼႃႈၶႂၢၼ် ၼႃႈသိဝ်ၼႃႈၶႂၢၼ် တုၵ်ႉၶယၢပ်ႇမႆႈၵူႈၽၢႆႇၼႆႉၼႆႉ သိုၵ်းတႆးႁဝ်းၼႆႉ မၼ်းလူဝ်ႇၵိုတ်းၸုမ်းလဵဝ်ၵူၺ်းဝႃႈ လူဝ်ႇမီးၸုမ်းလဵဝ်ၵူၺ်းဢႃႈ။ ပေႃးမီးလၢႆၸုမ်းၼႆ တိုၼ်းပေႉပိူၼ်ႈလႆႈၼႃႇ။ ၵေႃႈၸုမ်းတိုၵ်း ၸုမ်းၵိုတ်းၶႃႈၼႃႇ။ ၵမ်းၼႆႉ ပေႃးၸုမ်းၼၼ်ႉႁႅင်းယႂ်ႇမႃး ပိူၼ်ႈမႃးတိုၵ်းပႅတ်ႈၸုမ်းၼၼ်ႉ ၸုမ်းၼၼ်ႉၵေႃႈ ၶိုၼ်းႁႅင်းလဵၵ်ႉၶိုၼ်ႈၵႂႃႇ ၸုမ်းၼၼ်ႉၶိုၼ်းတိုင်ႈမႃးၶိုၼ်း ၶိုၼ်းမၢင်ႉထႅင်ႈ ဝၼ်းလီၶိုၼ်းလီ ႁၢင်ႈၵၼ် ၶိုၼ်းၺႃးၵၼ် ၶိုၼ်းမၢင်ႉၵၼ်ထႅင်ႈ မိူၼ်ၼၼ်ၼႆႉၼႃႇ။ တူၺ်းၶႃႈလႄႈ တႆးၶႃႈ ပၢၼ်သိုပ်ႇပၢၼ်ပဵၼ်ၸိူင်ႉၼႆ။ ယွၼ်ႉပိူဝ်ႈသင်ၼႆ မၼ်းလႅၵ်ႈလၢႆႈတီႈၶူင်းသၢင်ႈၵၢၼ်သိုၵ်းၵူၼ်းလူင်ႁဝ်းၶႃႈ တၢင်းၼိူဝ် မၼ်းဢုပ်ႇၵၼ်လႆႈ မၼ်းတူၵ်းလူင်းၵၼ်လႆႈၼႃႇ။ ပေႃးဢုပ်ႇၵၼ်လႆႈ မၼ်းတူၵ်းလူင်းၵၼ်လႆႈၼႆ မေႃၶမ်းၵေႃႈပၼ်ပိူၼ်ႈၵၼ်ၼႃႇ ၼႃႇ။ မိူင်းၵိုင်ၼႆႉ ဢွၵ်ႇလႄႈထၢတ်ႈ ဢွၵ်ႇလႄႈဢိူတ်ႇ ဢွၵ်ႇလၢႆၸိူဝ်ႉလၢႆလွင်ႈၼေႃႈ။ ပိူၼ်ႈဢဝ်ၵႂႃႇၸၢမ်ႇ ၸေးၸိမ်ႇၼႆႉ ပိူၼ်ႈလႆႈသိုဝ်ႉၵွင်ႈၵၢင်ႇ သိုဝ်ႉလူတ်ႉသိုဝ်ႉၵႃး ပၼ်လုၵ်ႈၼွင်ႉတပႄးပိူၼ်ႈၶီႇ သူင်ႇႁႅင်းသိုၵ်းပိူၼ်ႈ တင်းႁေႃတင်းၸၢၼ်းၼႃႇ။ သိုၵ်းတႆးၼႆႉ ၶိုဝ်းဝႃႈၼႆ ၵမ်းဝႃႈၵႂႃႇၶၢၼ်းထူဝ်း ၵမ်းဝႃႈၶၢၼ်းၵႃးဝႃႈႁဵတ်းၼႆ လူဝ်ႇၵႂႃႇလူဝ်ႇပႆမႃး မီးသင် မိူဝ်ႈမီးၼၼ်ႉ ႁိမ်ၵၼ်ဢဝ် ပေႃးပိူၼ်ႈမႃး ပႃးၵၼ်ပၢႆႈ။ မေႃၶမ်းႁဝ်း မိူၼ်ၸိူင်ႉၼင်ႇ ၵေးသီးၼႆႉ မိူင်းၵိုင်ၼႆႉ လၢႆးၶႃႈၼႆႉ ၼႃႇ လၢႆးၶႃႈၼႆႉ တေဢွၵ်ႇၶမ်းၵေႃႈမီးၶႃႈၼေႃႈ၊ ဢွၵ်ႇလႄႈထၢတ်ႈလႄႈဢိူတ်ႇၵေႃႈ ဢဝ်လႄႈ ဢွၵ်ႇထၢၼ်ႇႁိၼ်ၵေႃႈမီးၶႃႈ လၢႆးၶႃႈၼႆႉ ၼႃႇ။ ၵမ်းလိုၼ်းသုတ်းၼႃႇ ပိူၼ်ႈမႃးၸၢမ်ႇဢဝ်ၵႂႃႇမူတ်းၶႃႈ ၵမ်းၼႆႉ ပိူၼ်ႈပႆႇမႃးၶၢၼ်းဢဝ်ၵူၼ်းဝၢၼ်ႈႁဝ်း ၵႂႃႇႁဵတ်းပၼ်တၢင်းပိူၼ်ႈထႅင်ႈယဝ်ႉၶႃႈ။ လႆႈသင် ယွၼ်ႉၼၼ်ဝႃႈ ၵူၼ်းလူင်ႁဝ်းၼႆႉ ၼၢၼ်းပွင်ႇဢႃႈ ၼေႃႈ။ ၵူၼ်းလူင်ႁဝ်းၼၢၼ်းပွင်ႇဢႃႈ။ ၵူၼ်းလူင်တႆး ၶေႉၵၼ်ႁဵတ်းသင်လႃႇၼႃႇ၊ ၶေႉၵၼ်ႁဵတ်းၵွင်းမူး ၶေႉၵၼ်ႁဵတ်းၵျွင်းမႂ်ႇ ၼႃႇ၊ ၵူၼ်းလူင်ႁဝ်း ၶေႉၵၼ်ႁဵတ်းပွႆး ၼႆၵေႃႈလႄႈ ထႅမ်တီႈတေသူင်ႇၵူၼ်းႁဝ်းၼႆႉ ၵႂႃႇႁဵၼ်းပိင်ႇၺႃႇ မီးၼမ်ႉၵတ်ႉတၢင်းၶႅၼ်ႇ ဢဝ်မႃးၶိုၼ်းမႃးႁၢပ်ႇၵၢၼ်ၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈၼႃႇ။ ၵူၼ်းမီးပိင်ႇၺႃႇ ပၢႆႈဢွၵ်ႇၵႂႃႇပုပ်ႉ မႃးၶိုၼ်းဢဝ်ၼႃႇ။ ယဝ်ႉပိင်ႇၺႃႇၼႂ်းသိုၵ်းႁဝ်းဝႃႈ ဢွၵ်ႇၵႂႃႇ မႃးၶိုၼ်းဢဝ်ၼႃႇ။ ၵႂႃႇယဝ်ႉပိင်ႇၺႃႇ တၢင်ႇဝၢၼ်ႈတၢင်ႇမိူင်းၵေႃႈ မႃးၶိုၼ်းဢဝ် လွတ်ႈ ဢဝ်တူဝ်လွတ်ႈတၢင်းၽၢႆႇမၼ်းၼႆႉတႄႉ။ ၵမ်းၼႆႉ မိူဝ်ႈပေႃးလူဝ်ႇၵူၼ်းမႃးၼႆ ႁႂ်ႈၵူၼ်းမိူင်းၵိူတ်ႇလုၵ်ႈၼမ်ၼမ်ဢႃႈ။ ယႃႇပေမီး ယႃႇႁႄႉသၼ်ႇထေႇ သြႃႇမႃႉၵေႃႈလႆႈသမ်ႉပၼ် ယႃႇႁႄႉသၼ်ႇထေႇလႄႈ ဢဝ်တင်းၽိတ်းသြႃႇမႃႉ။ မၼ်းၵႄႈပၼ်ႁႃၼႆႉ ၵႄႈပၢႆငၢႆႈၶႃႈလႄႈ ၼႃႇ။ ၵူၼ်းၵူႈၵေႃႉၼႆႉ မၼ်းၶႂ်ႈမီးလုၵ်ႈဢႃႈ။ ၵူၺ်းၵႃႈ မီးမႃးယဝ်ႉၼၼ်ႉ ၽႂ်ပူၵ်းပွင်မၼ်း၊ မၼ်းၵိူတ်ႇၵၢၼ်ႉတွင်ႉၸဵပ်းဢွၵ်ႇမႃးၼေႃႈ၊ ပႃးတွင်ႉၼၵ်းဢွၵ်ႇမႃး ၶၢဝ်းတၢင်း 9 လိူၼ် ၵိူတ်ႇႁၼ်ၼႃႈမႃးၼႆႉ ဢႃႇယုယႂ်ႇမႃးဢိတ်းဢွၼ်ႇၼေႃႈ၊ ၶဝ်ဝႃႈ 18 19 မႃးၼႆႉ ပိူၼ်ႈဢဝ်ၵႂႃႇၸႂ်ႉၵိၼ်ၼႆႉ မၼ်းလဵင်ႉယႂ်ႇလၢႆလၢႆၵူၺ်းၼႃႇ၊ ပႃးတွင်ႉၼၵ်းလၢႆလၢႆၵူၺ်းၶႃႈလႄႈ ၼႃႇ။ ၸႂ်ႉၵိၼ် ဢဝ်ၵႂႃႇၸႂ်ႉၵိၼ်လၢႆလၢႆ ႁႅမ်ၵႃႈၼႆႉ သွၵ်ႈတိၼ်ၵေႃႈ ဢမ်ႇမီးဢဝ်မေး ယွၼ်းမႃးတီႈမေးထႅင်ႈ၊ ငိုၼ်းၽူင်းၵေႃႈ ဢမ်ႇမီးဢဝ်မေး ယွၼ်းမႃးတီႈပေႃႈတီႈမေးထႅင်ႈ၊ ၵႃႈၽူင်းၵေႃႈ ဢမ်ႇမီးဝႃႈ၊ ငိုၼ်းသႂ်ႇၽူင်းၵေႃႈ ဢမ်ႇမီးဝႃႈ၊ ငိုၼ်းသၢင်ႈၼႅတ်ႉၵေႃႈ ဢမ်ႇမီးဝႃႈ၊ ငိုၼ်းၵႃႈၶဝ်ႈၵႃႈၽၵ်းၵေႃႈ ဢမ်ႇမီးဝႃႈ။ ဢၼ်လႂ်ၵေႃႈ ယွၼ်းမႃးတီႈမေး။ ၽူႈလႂ်လဵင်ႉယႂ်ႇ ဢဝ်ၶိုၼ်းၵႂႃႇယူႇၼႂ်းသိုၵ်း ၶိုၼ်းလႆႈၸွမ်းၸွႆႈမၼ်းထႅင်ႈ တေႃႇပေႃးထဝ်ႈ။ ဢၼ်ၼၼ်ႉၶႃႈၼႃႇ တႄႇဝႃႈ တႆးၶႃႈၼႆႉ ပေႃးမီးလုၵ်ႈမႃးၼႆ လုၵ်ႈၸၢႆးသွင်ၵေႃႉ ႁႃတၢင်းပၢႆႈထႃႈတႄႉတႄႉ ယွၼ်ႉဝႃႈၼႆ ၶႂ်ႈပၼ်ၼႂ်းသိုၵ်းၼႆႉ ယွၼ်ႉပိူဝ်ႈသင်ၼႆ တႆးၼႆႉ တႄႉတႄႉၼႆႉ တၢင်းယိူင်းဢၢၼ်းၶွင်တႆးၼႆႉ တႆးၼႆႉ ၶႂ်ႈမီးသိုၵ်းၵႅၼ်ႇၶႅင် ၶႂ်ႈမီးသိုၵ်းႁူမ်ႇလူမ်ႈ ၸင်ႇလႆႈယွမ်းၸုၼ်ႉလုၵ်ႈလၢင်းၸဝ်ႈၵဝ်ႇဝႆႉၵႂႃႇ။ ၽိူဝ်ႇၵႂႃႇ မီးတၢင်းၵႂႃႇ မီးတၢင်းမႃးၶႃႈၼႆႉ ၼႃႇ။ ၽိူဝ်ႇလႆႈငိၼ်းၶၢဝ်ႇၼႆႉ ၵမ်းၵေႃႈ ႁူႉၶၢဝ်ႇလီလႆႈ တႆးတေႃႇတႆး တိုၵ်းၵၼ်လွႆၼၼ်ႉလွႆၼႆႉဝႃႈ မႂ်းပႃးလုၵ်ႈ ပႃးလုၵ်ႈမႂ်းဝႃႈ တၢႆၵႂႃႇၼႆ ၼႂ်းပၢင်ပွႆးၼႆႉ ၼႂ်းပၢင်တိုၵ်းၼႆႉ တီႈၵႃႈၸႂ်ယႂ်ႇၽႂ် ၼႃႇ။ တိုၵ်းသိုၵ်းမၢၼ်ႈၼႆႉ တၢႆဢမ်ႇၸႂ်ႈၼႃႇ ၼႃႇ တိုၵ်းသိုၵ်းတႆးတၢႆ တီႈပူၼ်ႉမႃးၼႆႉ။ တၢင်းၼႃႈၼႆႉၵေႃႈ တေၶိုၼ်းမိူၼ်ၼၼ်ထႅင်ႈ ပေႃးႁဝ်းပဵၼ်ၸုမ်းလဵဝ်ၵၼ် ၼႃႇ။ ၸင်ႇဝႃႈ လၢႆးလုၵ်ႉၽိုၼ်ႉတႆးၼႆႉ မၼ်းႁဵတ်းငူးၵိၼ်ႁၢင်မႃး ၶၢဝ်းတၢင်း 60 ပီပၢႆၼႃႇ။ သိုပ်ႇၸၢင်ႈတူၺ်းၶႃႈ မိူဝ်ႈလဵဝ်ၼႆႉ မီးတၢင်းမုင်ႈမွင်းသင် တီႈတပ်ႉသိုၵ်းတႆးၶႃႈ။ လိူဝ်သေဝႃႈ ၶၼ်ၼႃႈၶဝ် ၶဝ်ႈဝၢၼ်ႈမႃး ဢဝ်ၶဝ်ႈဢဝ်ၽၵ်း ၵႂႃႇသၢင်ႈဝႆႉ ႁိူၼ်းၶိင်းႁဵင်မၼ်းဝႃႈ။ ပေႃးၶဝ်ဢွၵ်ႇဝၢၼ်ႈၵႂႃႇၵေႃႈ ထူဝ်ႇႁိူၼ်းၼႆႉ ၵႃးႁိူၼ်းၼႆႉ ၵႂႃႇသူင်ႇတီႈၼၼ်ႈဝႃႈ ႁဵတ်းၼႆၵၼ်ၼႃႇ သိုၵ်းတႆးႁဝ်းၼႃႇ။ ပေႃးဝႃႈၼႆတႄႉ ၶဝ်ၽိတ်းၸႂ် လွင်ႈတႄႉပဵၼ်ၸိူင်ႉၼၼ်ၼႃႇ ၵူၼ်းလူင်ႁဝ်း ၸႂ်သၢင်ႈမၼ်း ၵူၼ်းမိူင်းႁဝ်း။ သိုၵ်းၼႆႉ ဢဝ်ၵႂႃႇဢမ်ႇၵႃးၼႆ ၵမ်းၼႆႉ ၶိုၼ်းမႃး မူႉထၢမ်းဢဝ်ၼႆ ဝၢၼ်ႈႁဝ်းၼႆႉ ၵႂႃႇထႅင်ႈ။ မူႉထၢမ်းႁဝ်းၼႆႉၵေႃႈ မၼ်းဢမ်ႇၸႂ်ႈသိုၵ်းၶဝ်လူး ပဵၼ်ၵူၼ်းဝၢၼ်ႈၵေႃႈလႄႈ ၵႂႃႇယူႇၼႂ်းသိုၵ်းဢေႃႈ။ ၵမ်းၼႆႉ ၽူႈလၵ်ႉၵူၼ်းၸူၼ်ၼေႃႈ ဢဝ်မူႉထၢမ်းမႃးၺွပ်းဝႆႉ။ ၽိတ်းၵၼ်ၼေႃႈ ဢဝ်မူႉထၢမ်းမႃးၺွပ်းဝႆႉ။ သိုၵ်းတႆးႁဝ်း ႁဵတ်းသင်ၵေႃႈမႃး ၶိုၼ်းဢဝ်ၵူၼ်းဝၢၼ်ႈႁဝ်း ၶိုၼ်းၵႂႃႇ ၶိုၼ်းဢဝ်ၵေႃႉလႂ်ပဵၼ်မူႉထၢမ်း ၶိုၼ်းမႃးႁဵတ်းတေႃႇၵူၼ်းၼႂ်းဝၢၼ်ႈၶိုၼ်းၼႆ ၵူၼ်းၼႂ်းဝၢၼ်ႈ ပႆႇၸင်းမၼ်းထႅင်ႈ ၵမ်းလိုၼ်းမႃးၼႃႇ။ ပေႃးမၼ်းၵႂႃႇၼႆၵေႃႈ ႁႆႈၼႃးၵေႃႈ လႆႈႁဵတ်းပၼ်မၼ်းၼႃႇ။ လူဝ်ႇပေႃႉၶဝ်ႈပၢတ်ႇ ၶဝ်ႈပုမ်ႇ ၶဝ်ႈႁဵတ်းပၼ်မၼ်းမူတ်းၼႃႇ။ ယွၼ်ႉပိူဝ်ႈမၼ်းၵႂႃႇႁဵတ်းၵၢၼ် တႃႇတႅၼ်းတၢင်ၼႃႈဝၢၼ်ႈၶဝ်လူး။ ၼႆၶႃႈၼႃႇ လၢႆးႁဵတ်းသိုၵ်းတႆးႁဝ်း ဢၼ်ၶိုၼ်ႈယႂ်ႇမႂ်ႇသုင်မၼ်းမႃး ၸိူင်ႉၼၼ်ၼႃႇ ၼႃႇ။ ၵမ်းၼႆႉ ဝႃႈမႃးၼႆ ၽေးၶဵၼ်ႁဝ်းၼႃႇ မႃးၼႆ ၸၢင်ႈဢဝ်ပိုင်ႈၽႂ်ၵမ်းၼႆႉ ဢဝ်ၵူၼ်းထဝ်ႈၵႂႃႇသွၼ်ၵၢၼ်သိုၵ်း ၵႂႃႇၵူႈႁိူၼ်းၼႃႇ ၵမ်းၼႆႉ ၼႃႇ ၵႂႃႇၸႂ်ႉၼုင်ႈၶူဝ်းသိုၵ်းဢေႃႈ ဢဝ်ၵူၼ်းထဝ်ႈၵႂႃႇ ၼႃႇ။ မိူၼ်ၸိူင်ႉ ပျီႇတူႉၸိတ်ႉႁဝ်းၶဝ် ၸိူဝ်းၼႆႉႁဵတ်းၼႃႇ ၸိူဝ်းၼႆႉၶႃႈလႄႈ ပိူၼ်ႈမႃးၼမ်ၼႃႇယဝ်ႉဝႃႈ ပေႃးဢမ်ႇႁဵတ်းသိုၵ်းလႄႈ ဢမ်ႇလႆႈၼႆ ၵႂႃႇၵူႈႁိူၼ်းၼႆ ၼႃႇ ၵႂႃႇသွၼ်ၵၢၼ်သိုၵ်းၵႂႃႇ သၢႆႉၵႂႃႇသၢႆႉ ၵိင်ႈၵူမ်ၵိင်ႈၵၢမ်ႇ တၢၼ်ႇတၢၼ်ႇၼႆၵေႃႈ ဢဝ်ၵွင်ႈဢၢပ်ႈပၼ်ၼႆ ဢမ်ႇႁူႉသင်။ ဢၼ်ၸိူဝ်းၼႆႉၵေႃႈ ၺႃးၼႃႇ တႆးႁဝ်း ၼႃႇ။ ဢဝ် ပေႃးလူဝ်ႇၵႂႃႇလူဝ်ႇပႆမႃးၼႆ ၸႂ်ႉၵူၼ်းမိူင်းသႂ်ႇၶူဝ်းသိုၵ်းဢေႃႈ ၵႂႃႇၸွမ်းၶဝ်။ ပိူၼ်ႈဢဝ် ပေႃးထႅင်ႈၸုမ်းမႃးငွႆးယိုဝ်း ၵူၼ်းမိူင်းတၢႆတၢင်းပိူၼ်ႈ သိုၵ်းလႅၼ်ႈပၢႆႈထၢၼ်ႈတၢင်း ၵျွၵ်ႉတူၵ်းလူတ်ႉ ထႃႈထူဝ်းၵႃး ပူႇပူႇပၢၵ်ႇပၢၵ်ႇၼေႃႈ။ ဢဝ်ၵူၼ်းမိူင်းႁဵတ်းတၢင်း ဢဝ်ၵူၼ်းမိူင်းထူဝ်းတၢင်းလႆႈလႆႈၶႃႈၼႃႇ ၵႂႃႇမႃး။ ၸိူဝ်းၼၼ်ႉၼႆႉ မၼ်းႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ဢိမ်ႇမိူဝ်ႇၼႂ်းၵၢၼ် ဢၼ်ႁဵတ်းသိုၵ်းဢႃႉ ၼႃႇ။ ႁဵတ်းသင်ၼႆ သိုၵ်းႁဝ်းတႄႉ တိုၵ်ႉပေႉတိုၵ်ႉၼမ်လႃႇၼႆ ၼမ်ဢိူဝ်ႈ ၶွင်မၼ်း တဵၵ်းတဵင်ဢဝ်ၵႂႃႇ တဵၵ်းတဵင်ဢဝ်ၵႂႃႇ ဝၵ်ႉၶႃႈၼႆႉဢဝ်ၵႂႃႇ ၼမ်ဢိူဝ်ႈ သိုၵ်းႁဝ်းတႄႉ ဢမ်ႇၸႂ်ႈဝႃႈဢမ်ႇၼမ်။ ၵူၺ်းၵႃႈ ထၢမ်ဝႃႈ တေပေႉပိူၼ်ႈႁႃႉၼႆ ဢမ်ႇမီးဝၼ်းဝႃႈ တေပေႉပိူၼ်ႈ ပေႃးဢမ်ႇပဵၼ်ၼမ်ႉၼိုင်ႈသဵင်လဵဝ် ဢမ်ႇမီးဝၼ်းမၼ်း။ ၵႃႈၶႂ်ႈမီးသိုၵ်းၼမ် ပေႃးဢၼ်တႆးႁဝ်းမီးၼမ်ၼႆလႄႈ ၼိုင်ႈ သိုၵ်းတႆးႁဝ်းၼမ်ၼမ်ၵေႃႈ သဵင်ႈၵႃႈၶဝ်ႈၵႃႈၽၵ်းမၼ်းၼမ်ၼမ်ၵူၺ်း။ ပေႃးမၼ်းပဵၼ်ၸုမ်းလဵဝ်ၵၼ်ၼႃႇ ပေႃးပဵၼ်ၸုမ်းလဵဝ်ၵၼ်တႄႉ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၶႃႈ။ ပေႃးႁဝ်းဢမ်ႇပဵၼ်ၸုမ်းလဵဝ်တႄႉ ပေႃးၸုမ်းၼႆႉၵႂႃႇတိုၵ်း ၸုမ်းၼႆႉပႂ်ႉတူၺ်း ပေႃးၸုမ်းၼႆႉတိုၵ်းတိုၵ်းဢဝ် ၶိုဝ်းၵူၼ်းလူင်ပွႆႇတူဝ်တႅၼ်းၵႂႃႇဢုပ်ႇမၢၼ်ႈ ဢုပ်ႇမၢၼ်ႈၵေႃႈ မၢၼ်ႈၸႂ်ႉထွႆၼႆႉထွႆၼႆႉ ပေႃးသူထွႆၵေႃႈ ၵိုတ်းဢဝ်ပၢင်တိုၵ်းၼႆႉ ထွႆပၼ်ႁေ တွၼ်ႈတႄႉၵႂႃႇလႆႈတပ်ႉၼၼ်ႉ တွၼ်ႈတႄႉၵႂႃႇလႆႈလွႆလုၵ်ႈၼၼ်ႉၼႆႉ ၸႂ်ႉၶၢဝ်းယၢမ်းပဵၼ် 10 ပီ ပိူဝ်ႈမၢၼ်ႈၸႂ်ႉထွႆၼႆႉ 2 ၸူဝ်ႈမူင်းလႆႈထွႆဢႃႈ။ ပိူဝ်ႈဢမ်ႇထွႆ ဢဝ်ၶိူင်ႈမိၼ်မႃးမၢင်ႇဢႃႈ။ ပိူဝ်ႈဢမ်ႇထွႆ ပၢင်တိုၵ်းၼႆႉ ဢမ်ႇၵိုတ်းဢႃႈၼႆႉ။ တေမႃးမၢင်ႇငဝ်ႈငုၼ်းသူ ပိူဝ်ႈဢမ်ႇထွႆ။ ၵူၼ်းလူင်ႁူဝ်တူတ်းလႃႈၼႃႇ ၵမ်းၼႆႉ ဝႃႈတေမႃးမၢင်ႇငဝ်ႈငုၼ်းၵူၼ်းလူင်ဢႃႈ။ ထွႆၵေႃႈထွႆ သင်ႇထွႆ ထွႆသၢမ်ယၢင်ႈ ပႂ်ႉလႆႈ ပႂ်ႉယၢင်ႈၵႂႃႇတၢင်းၼႃႈ 10 ယၢင်ႈ မႃးဝႃႈ ထွႆဢႃႈ။ ၵမ်းလိုၼ်းမႃး ၵူၼ်းဢွၼ်ႇတႄႉ တၢႆၵေႃႈတၢႆဢႃႈၼႃႇ ၽင်မူၽင်မႃၼၼ်ႉၼႃႇ ၼႃႇ ပွႆႇတူၵ်း မၢင်ၵေႃႉၵေႃႈ ပွႆႇတူၵ်းလုၵ်ႈႁေ မၢင်ၵေႃႉၵေႃႈ ၶုတ်းလုၵ်ႈ တေႃႇတေႃႇတၼ်းတၼ်းၼႆႉ ပွႆႇၸွမ်းၵၼ် ၽင်ၸွမ်းၵၼ် သွင်သၢမ်ၵေႃႉႁေ လုၵ်ႈၵႂႃႇ လုၵ်ႈပၢႆႈၶႃႈၼႃႇ ဢမ်ႇတၼ်းလုမ်းလႃးႁႃႉ ႁဵတ်းလီၵေႃႈ မိူဝ်းထိုင်ပေႃႈထိုင်မႄႈၵေႃႈ လုၵ်ႈၸၢႆးသူ ႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း လူၼိူဝ်ႉလိူတ်ႈသၢႆၸႂ်ၵႂႃႇ တႅၼ်းတၢင်ဝၢၼ်ႈမိူင်းႁဝ်းယဝ်ႉၼႆ။ ပိူဝ်ႈၺႃး ၽူႈၼမ်းဢၼ်ၸႂ်လီယဝ်ႉၵေႃႈ ၶဝ်ႈသၢၼ်ႁေ သၵ်းမွၵ်ႈသွင်ထူင် ငိုၼ်းႁေ သၵ်း 4-5 မိုၼ်ႇ ငိုၼ်းမၢၼ်ႈ သူင်ႇမႃးပၼ်ပေႃႈမႄႈႁဵတ်းပူႇၸႃး မၢင်ၵေႃႉ ဢမ်ႇပၼ်မႃးပျႃးၵေႃႈမီးၼႃႇ။ ဢၼ်ၸိူဝ်းၼႆႉၼႃႇ ၶဝ်ႁဵတ်း ၶဝ်လူလၢႆၼိူဝ် ၵူၼ်းလူင်တႆးႁဝ်း လၢႆလၢႆၵေႃႉၼႆႉၼႃႇ လူလၢႆလိူဝ်လုၵ်ႈၼွင်ႉတပႄးၸဝ်ႈၵဝ်ႇတႄႉတႄႉဢႃႈ လူလၢႆလိူဝ်လုၵ်ႈၵူၼ်းမိူင်းႁဝ်းၶႃႈတႄႉတႄႉဢႃႈၼႃႇ။ တူၺ်းထိုင်ဢႃႈၼႃႇ တူၺ်းထိုင်သင် မိူၼ်ၸိူင်ႉဢဝ်ၵူၼ်းသိုၵ်းႁဝ်းမႃးပဵၼ်ၶႃႈလိပ်း ဢဝ်ၵူၼ်းသိုၵ်းႁဝ်းၼႆႉမႃးပဵၼ်ထၢတ်ႈ ဢဝ်မႃးပဵၼ်ၶႃႈၸႂ်ႉၼႃႇ။ ပေႃးယၢမ်းမၼ်းၵေႃႈ မိူဝ်းၼႃႈတီႈမႂ်း လၢႆးမၼ်းၸႂ်ႉပႆၵႂႃႇ ႁႃတၢင်းၽိတ်းပေႃးႁႂ်ႈမၼ်းၼႆႉ ပေႃးႁႅမ်မၼ်းၵေႃႈမီး။ ၸိူင်ႉၼႆ ပေႃးႁဵတ်း ပေႃးတိုၵ်ႉပဵၼ်ၸိူင်ႉၼႆၵႂႃႇၼႆ ၵူၼ်းမိူင်းဢမ်ႇမီးတၢင်းလိူၵ်ႈၶႃႈၼႃႇ။ ယႃႇပေႁႂ်ႈၵူၼ်းမိူင်းၵႂႃႇမိူင်းထႆး ယႃႇႁႂ်ႈၵူၼ်းမိူင်းၵႂႃႇမိူင်းပိူၼ်ႈ ယဵၼ်းၵၼ်ယူႇၵႂႃႇ တေႃႇသူႈၵႂႃႇၼႆ မၼ်းႁိုဝ်ၸႂ်ႈၶႃႈလႃႇ ၵူၼ်းမိူင်းလႆႈတေႃႇသူႈၼႃႇ။ တိၼ်လၢႆမိုဝ်းပဝ်ႇ ပိူၼ်ႈဝႃႈ ပိူၼ်ႈတိုၵ်းၵၼ်တင်းၼႆႉၼႃႇ ၵူၼ်းမိူင်းၵေႃႈ ႁႅၼ်းၶဝ်ႈလီၽၵ်းဝၢၼ် ၵႂႃႇၸွႆႈသိုၵ်းၶဝ်ၼႃႇ။ ၵူၼ်းမိူင်းလႆႈတေႃႇသူႈ သိုၵ်းၶဝ်မႃးယူႇႁူၺ်ႈၼႆႉလွႆၼႆႉဝႃႈ ႁၢင်ႈႁႅၼ်းၶဝ်ႈလီၽၵ်းဝၢၼ်ၵေႃႈမီးၼႃႇ။ ၶဝ်ႈပိုၵ်းတႄႉ ပၼ်ၶဝ်ႈသၢၼ် တေႃႉသူင်ႇထိုင်တီႈ ၵူၼ်းမိူင်းၶတ်းၸႂ်ၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ၵူၼ်းယိပ်းၵွင်ႈသင်ႇလၢဝ်း သင်ႇလၢဝ်းသႂ်ႇသႂ်ႇမႃး ၼၢဝ်ႇၼဵၼ်သႂ်ႇၵူၼ်းမိူင်းတူဝ်ၵဝ်ႇႁေ ဢၼ်ၼႆႉ ႁဝ်းသုမ်းမႃးၶႃႈၼႃႇ တႆးႁဝ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးၶႂ်ႈႁၼ်ၸိူဝ်ႉၶိူဝ်းႁဝ်း ယႃႇပေပၢႆႈၸိူင်ႉပိူၼ်ႈၼၼ်ႉ ႁဝ်းတေလႆႈႁိုဝ်လႃႇ။ ႁဝ်းတေလႆႈမီးလွင်ႈႁူမ်ႇလူမ်ႈပၼ်ၶဝ်ဢေႃႈ။ ႁဝ်းတေလႆႈမီးၵၢၼ်ၵႃႉၵၢၼ်ၶၢႆပၼ်ၶဝ်ဢေႃႈ။ ႁဝ်းတေလႆႈႁပ်ႉသိုဝ်ႉသူင်ႇဢွၵ်ႇပၼ် ၶူဝ်းၶွင်တီႈၶဝ်ႁဵတ်းဢွၵ်ႇမႃးဢေႃႈ။ ဢမ်ႇၸႂ်ႈဝႃႈ မီးမၢင်ၸေႈၼႆႉ ပႂ်ႉတႅမ်ႈလိၵ်ႈႁေ ၶွၼ်ႇသူၵႃႈၼႆႉဢေႃႈ ၶွၼ်ႇသူၵႃႈၼႆႉဢေႃႈ။ ဢဝ်သူင်ႇမိူဝ်း ၵူၼ်းဝၢၼ်ႈၵူၼ်းမိူင်း ဢဝ်သူင်ႇၵႂႃႇထိုင်တဵမ်တီႈတဵမ်တီႈ။ ၵမ်းဝႃႈငိုၼ်းၵႃႈၼႆႉဢေႃႈ ၵမ်းဝႃႈၶဝ်ႈၵႃႈၼႆႉဢေႃႈ ၵုမ်ႇႁဵတ်းၼႆၵေႃႈလႆႈ မၼ်းပေႉလႆႈ ၽူႈၶဵၼ်ႁဝ်းၼၼ်ႉ ၼမ်မႃးတိၵ်းတိၵ်းၵေႃႈၼႃႇ။ ဝႃႈၵူၼ်းလူင်ႁဝ်းတႆးၼႆႉ မၼ်းၵျိူၵ်ႈႁဵတ်းၶုၼ်တေႃႇတႆးၵူၺ်း။ ပေႃးပဵၼ်ပိူၼ်ႈမႃးၼႆ ယွမ်းႁဵတ်းၶႃႈၼႃႇ ႁဵတ်းပၼ်ႁူမ်ႇလူမ်ႈမၼ်းပိူၼ်ႈ ဢဝ်ၵူၼ်းၸဝ်ႈၵဝ်ႇတၢႆတႅၼ်းတၢင်ပိူၼ်ႈ တႆးႁဵတ်းၸိူင်ႉၼႆမႃးပၢၼ်သိုပ်ႇပၢၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းဢမ်ႇပေႉပိူၼ်ႈလႆႈ ႁဝ်းဢမ်ႇပေႉပိူၼ်ႈလႆႈ။ မၢင်ၵေႃႉတေဝႃႈ မႂ်းၼင်ႈတီႈၵဝ်ႇတီႈလဵဝ် လၢတ်ႈၼႆ မႂ်းတေပေႉလႆႈ မၼ်းၸႂ်ႈၶႃႈ လၢတ်ႈၼႆ မၼ်းပေႉလႆႈၼႃႇ။ ၵူၼ်းလူင်ႁဝ်းႁဵတ်းၸိူင်ႉၼႆၼႆႉ ဢမ်ႇမီးၽႂ်ႁတ်းလၢတ်ႈ ဢမ်ႇမီးၽႂ်ႁတ်းဝႃႈ။ ယွၼ်ႉပိူဝ်ႈၸိူင်ႉၼႆ ႁဝ်းၵေႃႈၵူမ်ႈၼႃႈလပ်းႁပ်ႉ တၢမ်ႇတၢင်းၽိတ်းႁဝ်းတိၵ်းတိၵ်းၵေႃႈၼႃႇ။ ႁဝ်းတေဢမ်ႇမီးတၢင်းၽိတ်းၶဝ်လႄႈ ၵေႃႈဝႃႈ ၶဝ်ပၼ်ၼၼ်ႉၶႃႈၼေႃႈ။ ပေႃးၵိူတ်ႇလုၵ်ႈၸၢႆးမႃးၼႆ မီးလုၵ်ႈၸၢႆးသွင်ၵေႃႉၼႆတႄႉ ပေႃးဢမ်ႇပၢႆႈလႆႈ တိုၼ်းဢမ်ႇလွတ်ႈယဝ်ႉၼႃႇ။ ပေႃးပၢႆႈမႃးလႄႈ ပၢႆႈတင်းႁိူၼ်းတင်းယေးၼႃႇ။ မၼ်းပဵၼ် မၼ်းၽႂ်သုမ်းလႃႇၼႆႉ။ ၼႂ်းဝၢၼ်ႈႁဝ်းၶႃႈၼႆႉ ၼႂ်းဝၢၼ်ႈႁဝ်းၼႆႉ မီးလင်ႁိူၼ်းပၢၵ်ႇၼႆ ပၢႆႈၵႂႃႇႁိူၼ်းလင်ၼႆ မၼ်းသုမ်းဢဝ်ၼႃႇ။ ပေႃးပၢႆႈၵႂႃႇထႅင်ႈသွင်လင်လူး ပၢႆႈထႅင်ႈသၢမ်လင်လူး လုၵ်ႉတီႈလင်ႁိူၼ်း 100 လင် လိူဝ်မႃး 50 လင် လုၵ်ႉ 50 လင် လိူဝ် 30 လင် သႂ်ႇသႂ်ႇမႃး ဢမ်ႇလိူဝ်လင်ၵေႃႈမီးၶႃႈ။ ယွၼ်ႉပိူဝ်ႈသင်လႄႈ ၵူၼ်းလူင်တႆးႁဝ်း ဢမ်ႇဝူၼ်ႉပွင်ႇၼႃႇ။ ၵုမ်ႇၵၼ် ဢွၼ်ၵၼ်ၵႂႃႇႁဵတ်းၵွင်းမူးဝႃႈ ဢွၼ်ၵၼ်ၵႂႃႇႁဵတ်းၵျွင်းဝႃႈ ဢွၼ်ၵၼ်ၵႂႃႇႁဵတ်းပွႆးႁဵတ်းလၢမ်းဝႃႈ ၸိူဝ်းၼၼ်ႉၼႆႉ ပွႆႇႁႂ်ႈမုၼ်ၸဝ်ႈၶဝ်ႁဵတ်းၵေႃႈလႆႈဝႃႈ ၵွင်းမူးၵွင်းမႃးၼႆႉ ၵျွင်းၸိူဝ်းၼႆႉ ဢမ်ႇၸႂ်ႈၼႃႈတီႈသိုၵ်းႁဵတ်းၶႃႈၼႃႇ။ ၼႃႈတီႈသိုၵ်းမီးသင် လုၵ်ႈၼွင်ႉတပႄးၵေႃႈ မီးၶိူင်ႈၵွင်ႈဢၼ်ၶႅမ်ႉၵႃႈႁိုဝ် တူၼ်ႁဝ်းမီးလၢႆပၢၵ်ႇလၢႆႁဵင်လမ်း ၵူၼ်းႁဵၼ်းပိင်ႇၺႃႇတၢင်းႁူႉႁဝ်းၼႆႉ မီးလၢႆၵေႃႉ ဢၼ်ၵႂႃႇယူႇၼွၵ်ႈမိူင်းမီးၵႃႈႁိုဝ် ယူႇၼႂ်းမိူင်းမီးၵႃႈႁိုဝ် ၵူၼ်းမီးၼမ်ႉၵတ်ႉႁဝ်း ဢၼ်ၵႂႃႇႁဵၼ်းၽၢႆႇထႅၵ်ႉၼူဝ်ႇလူဝ်ႇၵျီႇႁဝ်း တႃႇတေႁဵတ်း တႃႇတေသၢင်ႈ တႃႇတေပေႉ ပုၼ်ႉၼၼ်ႉ မီးလၢႆၵေႃႉ။ ၼႃႈတီႈသိုၵ်းၼႆႉ လူဝ်ႇႁၢင်ႈႁႅၼ်းႁႂ်ႈတပ်ႉသိုၵ်းၵႅၼ်ႇၶႅင် ဢမ်ႇၸႂ်ႈၵႂႃႇႁႅၼ်းႁႂ်ႈ ဢမ်ႇၸႂ်ႈၵႂႃႇႁၢင်ႈႁႅၼ်းႁႂ်ႈသႃႇသၼႃႇၵႅၼ်ႇၶႅင်ၶႃႈ ၼႃႈတီႈတပ်ႉသိုၵ်း။ ၵွင်းမူးၼၼ်ႉ ဢမ်ႇၵႂႃႇႁဵတ်းၵေႃႈ ဢမ်ႇၸႂ်ႈပုၼ်ႈၽွၼ်းတပ်ႉသိုၵ်း တပ်ႉသိုၵ်းမၼ်းမီးလွင်ႈလူႉသုမ်း ဢမ်ႇၵႂႃႇႁဵတ်းၵွင်းမူးၵေႃႈ မုၼ်ၸဝ်ႈၼႆႉ မီးၼႃႈႁူဝ်မိုဝ်းၼေႃႈ တႃႇတေႁဵတ်းၵွင်းမူး တႃႇတေႁဵတ်းၵၢၼ်ႁဵတ်းၵျွင်းၼႆႉ မုၼ်ၸဝ်ႈမီးၼႃႈႁူဝ်မိုဝ်းၼေႃႈ ဢမ်ႇၸႂ်ႈၼႃႈတီႈသင်သိုၵ်းၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵုမ်ႇၵႂႃႇယွင်ႈၸွမ်းၵွင်းမူး ယွင်ႈၸွမ်းၵျွင်း ယွင်ႈၸွမ်းတႃႇၼ သီႇလ ပႃႇရမီႇ ယွင်ႈတိၵ်းတိၵ်း မၼ်းဢွင်ႇ ဢမ်ႇၶိုတ်းပိူၼ်ႈလႆႈဢႃႈ။ ဢွၵ်းဢေႃတိုၵ်းၵၢၼ်ၸွမ်းလိၼ်ဢေႃႈၼႃႇ ပိူၼ်ႈလႆႈၶီႇၶိူင်ႈမိၼ်မႃး မၢင်ႁဝ်းၸူဝ်ႈမွင်း မိူဝ်းၵႂႃႇၶိုၼ်းလႆႈဢႃႈ။ ဢၼ်ၼႆႉ ႁဝ်းဢမ်ႇပေႉပိူၼ်ႈလႆႈၼႃႇ။ ၼႃႈတီႈဢၼ်သိုၵ်းတႆးလူဝ်ႇႁဵတ်းၼၼ်ႉ တေႁဵတ်းႁိုဝ်လႄႈ သႃႇသၼႃႇႁဝ်းၶိူင်ႈဝႃႈၼႆ ႁူမ်ႇလူမ်ႈပၼ်လႄႈ သင်ၶၸဝ်ႈၶဝ် ယႃႇႁႂ်ႈၶဝ်လႆႈပၢႆႈ၊ ပၢင်တိုၵ်း ယႃႇႁႂ်ႈၶဝ်လႆႈၺႃး၊ ၵၢၼ်ၵျွင်း ယႃႇႁႂ်ႈပိူၼ်ႈမႃးယိုဝ်းသႂ်ႇ၊ ႁဵတ်းသိုၵ်းၶဝ်ၵႅၼ်ႇၶႅင်ဢႃႈ။ ၽူဝ်မၼ်းၶဝ်ၸဝ်ႈဢႃႈ ႁူမ်ႇလူမ်ႈၶဝ်ၸဝ်ႈ ၶဝ်မီးပုၼ်ႈၽွၼ်း၊ ၵၢင်ၼႂ်မႃးဝႆႈၽြႃး၊ ၵၢင်ဝၼ်းမႃးသွၼ်လိၵ်ႈ၊ လႃႈမႃးထႅင်ႈ ဢိၼ်းထုင်းသွမ်း ၼႃႈတီႈၶဝ်ၸဝ်ႈမီးၼႆႉ ႁဝ်းတူၺ်းလုမ်းလႃးၵၢၼ်ၵျွင်းႁဝ်းလူးၼႃႇ၊ သွၼ်လိၵ်ႈသွၼ်လၢႆးပၼ် တၵႃႇၼႆႉ သွၼ်လိၵ်ႈသွၼ်လၢႆးပၼ် ၼုမ်ႇယိင်းၼုမ်ႇၸၢႆးၼေႃႈ ၶဝ်ဢႃႈ။ ၼႃႈတီႈသင်ၶၶဝ်ၸဝ်ႈ ၶဝ်ႁဵတ်းဢဝ်တဵမ်ထူၼ်ႈဢႃႈ။ ၼႃႈတီႈသင်တီႈသိုၵ်းၶဝ် ၵမ်းၵမ်းဝႃႈ ၵႂႃႇတၢင်ႇထီးၵွင်းမူးတီႈၼႆႈ ၵႂႃႇတၢင်ႇထီးၵျွင်းတီႈၼႆႈ ၵႂႃႇႁဵတ်းၵျွင်းမႂ်ႇတီႈၼႆႈ မၼ်းဢမ်ႇၸႂ်ႈၼႃႈတီႈသင်သိုၵ်းၶဝ် တႄႉတႄႉမၼ်းလႃႈ သိုဝ်ႈသိုဝ်ႈမၼ်းၵေႃႈ မီးၵွင်ႈလမ်တၢတ်ႇႁိုဝ် သၼၢႆႇပိူဝ်ႇ လုၵ်ႈၼွင်ႉတပႄးၵေႃႈ ၸင်ႇပႆမီးႁႂ်ႈႁူၺ်ႈၼႆႉလွႆၼၼ်ႉ။ ဢၼ်ၼႆႉ လူဝ်ႇၼပ်ႉသၢင်ႈတႃႇသေၵူႈၶၢဝ်းယၢမ်း။ လူတ်ႉၵႃး ပေႃးလူဝ်ႇတိုၵ်းၵၼ်မႃးၼႆ လူဝ်ႇတေႃႉတၢင်ႇမၢၵ်ႇၵွင်ႈႁဝ်း တေႃႉတၢင်ႇသိုၵ်းႁဝ်းၼႆႉ ႁဝ်းမီးဝႆႉၵႃႈႁိုဝ် လူတ်ႉၵႃးႁဝ်း။ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ လူဝ်ႇတိုၵ်းၵၼ်ယၢမ်းလဵဝ် မိူဝ်းၸၢင်ႈထူႉရ မိူဝ်းၶၢၼ်းထူႉရၵီႇ တႅၵ်ႇတႅၵ်ႇတႅၵ်ႇ ၵမ်း ထူႉရၵီႇပိၼ်ႇၼႆ ၼၼ်ႉၵေႃႈ ပိူၼ်ႈဢဝ်ယိုဝ်းပႅတ်ႈၼႃႇ။ တၼ်းပိူၼ်ႈၵိၼ်မိူဝ်ႈလႂ် ထူႉရၵီႇ တေႃႇတေဝႆႉလေႃႉဝႆႉၶႃႈလႄႈ ၼႃႇ တေႃႇတေဝႆႉလိူဝ်သပိၼ်းၵႂႃႇၶႃႈလႄႈ။ ၵူႈဝၼ်းၼႆႉ သိုၵ်းတႆးတိုၵ်ႉၶီႇထူႉရၵီႇ ဢၼ်လူဝ်ႇႁဵတ်းႁဵတ်း ဢၼ်လူဝ်ႇႁဵတ်းသမ်ႉႁဵတ်းဢႃႈ ၼႃႇ။ ဢၼ်ၼႆႉပဵၼ်တၢင်းယုပ်ႈယွမ်းလူင်တပ်ႉသိုၵ်းၶဝ်ၶႃႈ။ မၼ်းပဵၼ်တၢင်းယုပ်ႈယွမ်းလူင်တႄႉတႄႉ ၼႃႇ။ ၵမ်းလူဝ်ႇၵႂႃႇတႆႈတဵၼ်းတိင်ႇ လူဝ်ႇၵႂႃႇတႆႈဢၢင်းတိင်ႇ ၵမ်းလူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉ တႄႉတႄႉမၼ်းၼႆႉ ၼႃႈတီႈတပ်ႉသိုၵ်းၵေႃႈလႆႈ လူဝ်ႇႁႂ်ႈတပ်ႉသိုၵ်းၵႅၼ်ႇၶႅင် ႁဵတ်းႁိုဝ်မႃးၵေႃႈလႆႈ လူဝ်ႇႁႂ်ႈတပ်ႉသိုၵ်းၶဝ်ၽွမ်ႉၵၼ် ၼႃႇ။ ဢၼ်ၸိုဝ်ႈဝႃႈ ၵမ်းၵမ်းဝႃႈ ၶွင်ၶႆႇၵွႆႇမွင်း ဢဝ်တႅမ်ႇတႅမ်ႇ ဢဝ်လွႆးလွႆး တွႆႇယၢဝ်းယၢဝ်း ၵမ်းၵႂႃႇၶႅၼ်းသူးပိူၼ်ႈတၢင်းတၢင်း ပွင်ႇသင်ၶႃႈၸိူဝ်းၼႆႉၼႃႇ ပွင်ႇသင် မၼ်းၸႂ်ႈၼႃႈတီႈတပ်ႉသိုၵ်းၶဝ်။ ၼႃႈတီႈတပ်ႉသိုၵ်းၼႆႉ ဝၢၼ်ႈမိူင်းၵေႃႈ ယႃႇႁႂ်ႈလႆႈသုမ်း၊ ၵူၼ်းမိူင်းၵေႃႈ ယႃႇႁႂ်ႈလႆႈပၢႆႈ၊ ၽႅၼ်ႇလိၼ်ၵေႃႈ ယႃႇပေႁႂ်ႈပိူၼ်ႈဢဝ် ၼႃႇ။ လွင်ႈႁူမ်ႇလူမ်ႈၵူၼ်းမိူင်းႁဝ်း လူဝ်ႇလႆႈမီး။ ဢၼ်ၼႆႉ ၼႃႈတီႈတပ်ႉသိုၵ်း ၼႃႇ။ လုၵ်ႈၼွင်ႉတပႄးၵေႃႈ ႁႂ်ႈၵႅၼ်ႇၶႅင် ၽိုၵ်းပၼ်လွင်ႈလီ။ ပေႃးသိုၵ်းၵႂႃႇယဝ်ႉ ႁႂ်ႈမီးပိင်ႇၺႃႇပၢႆးႁူႉဝႆႉမိူဝ်း။ ဢမ်ႇၸႂ်ႈပေႃးသိုၵ်းမိူဝ်း မိူဝ်းပဵၼ်ၶီႈယႃႈ မိူဝ်းပဵၼ်ၶီႈလဝ်ႈ၊ မၢင်ၵေႃႉဢမ်ႇႁတ်းၶဝ်ႈဝၢၼ်ႈ ယူႇဝၢၼ်ႈ ယူႇၼႂ်းႁႆႈၼႂ်းသူၼ်ၼႆႉ ယူႇၼႂ်းထဵင်ၼႂ်းၼႃးၼႆႉ ၵမ်းဝႃႈ ႁႆႈယႃႈလမ် တၢပ်ႇယႃႈမႃႉ မၢင်ၵေႃႉၵေႃႈ ႁႆႈဝႃႈ ပၢင်တေႃႇပၢင်လွင်း ႁဵတ်းၼႆၼႃႇ သိုၵ်းထႃႈၶဝ် ၼႃႇ။ ပိူၼ်ႈၶဝ်ႈမိူင်းထႆးၵေႃႈဝႃႈၼႃႇ ပိူၼ်ႈၶဝ်ႈမိူင်းထႆးၵေႃႈ မီးငိုၼ်းမီးတွင်ႉ ဢီႈဢေႃႈတႄႉ ၸွႆႈပေႃႈၸွႆႈမႄႈၵေႃႈမီးၵေႃႈလႆႈ မၼ်းၸႂ်ႈဝႃႈ ၵူႈၵေႃႉပဵၼ်လၢႆမူတ်းၵေႃႈ ႁဝ်းဝႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၶႂ်ႈႁၼ်ၼႂ်းတပ်ႉသိုၵ်းတႆးၼႆႉ ႁႂ်ႈပဵၼ်ပၢႆးဝူၼ်ႉဢၼ်ၵၢပ်ႈပၢၼ်မႂ်ႇ။ တပ်ႉသိုၵ်းတႆးၼႆႉ ႁဝ်းၶႃႈဝႃႈၼႆႉ မၢႆထိုင်ၵူၼ်းဢွၼ်ႇၶႃႈၼႃႇ၊ ၵူၼ်းဢွၼ်ႇၼႆႉ ယူႇတီႈၵူၼ်းလူင်သင်ႇၵူၺ်း၊ တီႈတၢင်ႇၵေႃႈ ယူႇတီႈၵူၼ်းလူင်သင်ႇၵူၺ်း။ မၢႆတပ်ႉသိုၵ်းတႆးဝႃႈၼႆႉ မၢႆထိုင်ၵူၼ်းလူင် ၵူၼ်းၼွၼ်းလူင် သိုၵ်းတႆးႁဝ်းၶႃႈၼႆႉ ပၢႆးဝူၼ်ႉၼၼ်ႉ ယႃႇပေၵုမ်ႇၵႂႃႇၸႂ်ယႂ်ႇၼမ်ႉယၢတ်ႇ၊ ယႃႇပေၵႂႃႇၸႂ်ယႂ်ႇယူႇမၢၵ်ႇၼပ်ႉ၊ ယႃႇပေၵုမ်ႇၵႂႃႇၸႂ်ယႂ်ႇယူႇတဵၼ်းၶႆတဵၼ်းႁွမ် မၼ်းၸႂ်ႈ။ ယႃႇပေၵႂႃႇၸႂ်ယႂ်ႇၼမ်ႉမၢၵ်ႇႁၢၼ် ၼမ်ႉမၢၵ်ႇသူမ်ႈၶွၼ်ၼၼ်ႉၼေႃႈ၊ ယႃႇပေၵႂႃႇၸႂ်ယႂ်ႇၼႆလႃးလႃး။ ၼႂ်းၵၢၼ်လုၵ်ႉၽိုၼ်ႉၼၼ်ႉ ၼႂ်းၵၢၼ်တေႃႇသူႈၼၼ်ႉ ၶိူင်ႈၵွင်ႈဢဝ်ၶႅမ်ႉၵႃႈႁိုဝ်၊ ၼႂ်းပၢင်တိုၵ်းဢၼ်တေၵိူတ်ႇၶိုၼ်ႈၼႆႉ ၶဝ်ႈၼမ်ႉတၢင်းၵိၼ်ဢဝ်ပဵင်းပေႃးၵႃႈႁိုဝ်၊ ယဝ်ႉၵေႃႈ တေတိုၵ်းလႆႈပွၵ်ႈလၢႆပီလၢႆလိူၼ်။ ဢၼ်ၼၼ်ႉ ၼႃႈတီႈတပ်ႉသိုၵ်းၶဝ်ၼႃႇ၊ ဢမ်ႇၸႂ်ႈၼႃႈတီႈ လုၵ်ႉၵႂႃႇတႆႈတဵၼ်းဢွင်ႈတီႈၼၼ်ႈ တႆႈဢၢင်းဢွင်ႈတီႈၼၼ်ႈၼႃႇ၊ ၽတ်းၼမ်ႉၽႃႇဝႃႇဢွင်ႈတီႈၼၼ်ႈဢႃႈ။ သူၸဝ်ႈတူၺ်းၶႃႈလႄႈ မိူင်းဢမေႇရိၵၢၼ်ႇၶဝ် ၶိုၼ်ႈယႂ်ႇၼႃႇ၊ တူဝ်ႇၼႄႇထရမ်ႉၼႆႉ မီးငိုၼ်းသထေးၵီးယူႇ မီးငိုၼ်းၵႃႈႁိုဝ်၊ မၼ်းတၼ်းဝူၼ်ႉၸိူင်ႉၼႆ၊ မၼ်းဝူၼ်ႉၸိူင်ႉႁိုဝ်။ တပ်ႉသိုၵ်းၶဝ်ၼႆႉ လူဝ်ႇလႆႈပဵၼ်မၢႆၼိုင်ႈၼႃႇၶႃႈတီႈႁိုဝ်။ ၶိူင်ႈမိၼ်ၼႆႉ လူတ်ႉထၢင်ႇၼႆႉ ၵႃးတိုၵ်းၼႆႉ ႁႅင်းသိုၵ်းၼႆႉ ပိင်ႇၺႃႇၼမ်ႉၵတ်ႉ ဢၼ်တေၶိုၼ်ႈၼိူဝ်ၵၢင်ႁၢဝ်ၼႆႉ ယိုဝ်းတေႃႇၵၼ် မိူင်းတေႃႇမိူင်းၼႆႉ ယိုဝ်းတေႃႇၵၼ် ထဝီပ်ႈတေႃႇထဝီပ်ႈၼႆႉ ပိူၼ်ႈဝူၼ်ႉဢၼ်ၼႆႉၶႃႈ ၽူႈၼမ်းသိုၵ်းပိူၼ်ႈၼႃႇ။ ဢမ်ႇၸႂ်ႈဝႃႈ ၵွင်းမူးၼႆႉ လူဝ်ႇတေမႂ်ႇဢိူဝ်ႈ၊ ၵျွင်းၼႆႉ လူဝ်ႇႁဵတ်းမႂ်ႇဢိူဝ်ႈ၊ မုၼ်ၸဝ်ႈလူဝ်ႇပၢင်းမႃး ပဵၼ်ႁူဝ်ပၢၵ်ႇပႃးမၼ်းဢိူဝ်ႈ၊ ၽႅတ်ႈၼမ်ႉၽႃႇဝႆႉ ပေႃးၸႂ်ႉလၢႆးၼႆႉ တီႈၵေႃႈ မၼ်းၸင်ႇပိူင်သင် ၵူၼ်းဝၢၼ်ႈၼႆႉ ႁဵတ်းဢဝ်ၼၼ်ႉၼႃႇၶႃႈလႃႈ ၼႃႇ ပိူင်သင်ၵႃႈ။ တႄႇဝႃႈ သိုၵ်းၵႃႈပၢၼ်မႂ်ႇၼႆႉ မၼ်းလူဝ်ႇလႆႈပဵၼ်ဢဝ် တပ်ႉသိုၵ်းဢၼ်ၵႅၼ်ႇၶႅင် ႁႂ်ႈပဵၼ်တီႈပိုင်ႈၵူၼ်းမိူင်း၊ ဢမ်ႇၸႂ်ႈဝႃႈ ၵူၼ်းမိူင်းပဵၼ်တီႈပိုင်ႈဝၼ်းမိူဝ်ႈၼႆႉၼႃႇ။ ၵူၼ်းသိုၵ်းၶဝ်ၼႆႉ ပဵၼ်ၵူၼ်းမိူင်း ပဵၼ်တီႈပိုင်ႈၶႃႈ မိူဝ်ႈလဵဝ် သူၸဝ်ႈတူၺ်းၶႃႈလႄႈ။ လူဝ်ႇၵိၼ်ၶဝ်ႈၵူၼ်းမိူင်းၸွမ်းသူင်ဢႃႈ၊ လူဝ်ႇတိုၵ်းၵၼ်မႃး ဢဝ်ၵူၼ်းမိူင်းပွင်ၶၢဝ်ႇဢႃႈ ၵူၼ်းမိူင်းပႂ်ႉဝၼ်းဢႃႈ။ ၸွင်ႇပိုင်ႈၵူၼ်းမိူင်းၶႃႈၼႃႇ၊ ပိုင်ႈၵူၼ်းမိူင်းၼႃႇ၊ ၵူၼ်းမိူင်းဢႃႈ ပိုင်ႈသင်လႆႈလႃႇ ဝၼ်းမိူဝ်ႈၼႆႉ။ ၵူၼ်းမႃးမၢၼ်ႈၼႂ်းဝၢၼ်ႈႁဝ်းဝႃႈၼႆ သိုၵ်းႁဝ်းယူႇတၢင်းၼွၵ်ႈ ႁႂ်ႈပႂ်ႉတူၺ်း။ လီဢမ်ႇလီမႃးၼႂ်းဝၢၼ်ႈၼႆၵေႃႈ ယၢမ်းမၢၼ်ႈထၢင်ႇ ယၢမ်းမၢၵ်ႇၶူင်းတူၵ်းႁၢႆ မၢၼ်ႈပႆမိူဝ်းပေႃႉၵူၼ်းဝၢၼ်ႈထႅင်ႈဢႃႈ ၼႃႇ။ မၢၼ်ႈၶႂ်ႈႁွႆးတိၼ် ႁွႆးသွၵ်းတိၼ်ၸုင်ႇၼႆ မၢၼ်ႈတၢပ်ႈၵူၼ်းဝၢၼ်ႈထႅင်ႈဢႃႈၼႃႇ။ ၸၢင်ႈပိုင်ႈတပ်ႉသိုၵ်းႁဝ်းၼႃႇ။ ပေႃးတပ်ႉ ပေႃးၵူၼ်းမိူင်း ၸၢင်ႈပိုင်ႈတပ်ႉသိုၵ်းႁဝ်းၼႆ ၵူၼ်းမိူင်းပိုင်ႈသင်ၵမ်းၼႆ ၵေႃႈလႆႈပိုင်ႈမိူင်းပိူၼ်ႈၼႃႇ ဝၢၼ်ႈပိူၼ်ႈၼႃႇ တီႈယူႇပိူၼ်ႈၼႃႇ။ မၼ်းထူပ်းတၢင်းယၢပ်ႇတွၼ်ႈတႃႇၽႂ်ၶႃႈ၊ ထူပ်းတၢင်းယၢပ်ႇတွၼ်ႈတႃႇၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်းၶႃႈ။ ၵူၼ်းလူင်တႆးႁဝ်းလၢႆလၢႆၵေႃႉ ဢွၼ်ၵၼ်ဝူၼ်ႉသွၼ်ႇလႆႈလီလီၶႃႈ။ ဢၼ်သူၸဝ်ႈႁဵတ်းဢဝ်ၼၼ်ႉ သူၸဝ်ႈထပ်ႉတႃႇၼ သီႇလ ပႃႇရမီႇ မၼ်းမီးတႃႇၼ မၼ်းမီးသီႇလ မၼ်းမီးၽဝၼၼ်ႉ ၼႂ်းၽဝၵၢၼ်သိုၵ်းၼၼ်ႉ ၽႂ်ပေႉၵေႃႈမၼ်းယူႇဢႃႈ။ မီးၽြႃး မီးတြႃး မီးသင်ႇၶႃႇ မီးငရၢႆး မီးမိူင်းၽီၶႃႈ ၼႂ်းၵၢၼ်တေႃႇသူႈၼၼ်ႉၼႃႇ။ ဢဝ်ႁႂ်ႈပေႉၵူၺ်း ဢဝ်ႁႂ်ႈယူႇလႆႈၼႂ်းၽႅၼ်ႇလိၼ်ႁဝ်းၼႃႇ။ ၵူၼ်းႁဝ်းဢမ်ႇလႆႈပၢႆႈ ၵူၼ်းပိူၼ်ႈမႃးပိုင်ႈႁဝ်း ႁဝ်းလူဝ်ႇပဵၼ်ၸိူင်ႉၼၼ် တပ်ႉသိုၵ်းၼႆႉ။ ၵူႈဝၼ်းၼႆႉ ဢမ်ႇၸႂ်ႈၶႃႈလႄႈ။ ၵူႈဝၼ်းၼႆႉ ပိုင်ႈၵူၼ်းမိူင်းႁဝ်းၵႂႃႇ ပိုင်ႈၵူၼ်းဝၢၼ်ႈၼွင်ႉၼႃးပၢင် လဵင်ႉဝူဝ်းမႄႈၵႂၢႆး ပေႃႈဝူဝ်းလေႃႉၵႂၢႆးထိုၵ်းဢႃႈၼႆႉ မီးထူဝ်းမီးၵႃး ၸၢတ်ႈၶႆႈၼႃႈ ဢီႈဢွတ်းဢေႈ ပဵၼ်တီႈပိုင်ႈလူင်တပ်ႉသိုၵ်းႁဝ်းၼၼ်ႉၼႃႇ။ ၸဵဝ်းတူၺ်းၶႃႈလူး ၵိူတ်ႇလုၵ်ႈပၢၼ်ၼႆႉ လဵင်ႉယႂ်ႇမႃးမႅင်ႇႁေ ၸွမ်းသူင်ႇပၼ်ထိုင်တီႈႁေ ၼႃႇ မၢင်ၵေႃႉၶႂ်ႈမႃးလီႁိူၼ်း ယင်းဢမ်ႇလႆႈမႃးထႅင်ႈၵၼ်ၼႃႇ ၼႃႇ ဢဝ်ၵႂႃႇႁဵတ်းၶႃႈလိပ်းဝႆႉၼၼ်ႉၼႃႇ။ ပေႃးႁဝ်းတိုၵ်ႉဢဝ်သိုၵ်းႁဝ်းၵႂႃႇႁဵတ်းၶႃႈလိပ်း ပေႃးႁဝ်းတိုၵ်ႉဢဝ်သိုၵ်းႁဝ်းၵႂႃႇႁဵတ်းၸူၼ်ၼႆ မိူဝ်ႈလႂ်လႃႇ ႁဝ်းတေၸၢင်ႈပူၵ်းပွင်ၵူၼ်းမိူင်းႁဝ်းၶႃႈလႆႈ၊ မိူဝ်ႈလႂ်ႁဝ်းတေႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈၶိုၼ်ႈယႂ်ႇလႆႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ် ၵူၼ်းလူင်တႆးႁဝ်း ဢၼ်သူၸဝ်ႈ လၢဝ်ပေႃးတဵမ်ႁူဝ်ဝႃႇသူဢႃႈ၊ ဢၼ်ႁွႆႈၸွမ်းၼႃႈသိူဝ်ႈသူၼႆႉ ပဵၼ်ပူႇၶျူၵ်ႉ ပူႇမူး ပူႇၵီး လၢႆလၢႆဢႃႈၼႃႈ၊ ပဵၼ်ၸဝ်ႈပဵၼ်ၸွမ် လၢႆလၢႆဢႃႈ၊ တဵမ်ၼႃႈသိူဝ်ႈသူၸဝ်ႈမူတ်းဢႃႈ။ ၵူၺ်းၵႃႈ မႃးၼပ်ႉသၢင်ႈတူၺ်းဝၢၼ်ႈႁဝ်း လုၵ်ႉၵႂႃႇတီႈဝၢၼ်ႈယႂ်ႇ သႂ်ႇပဵၼ်ဝၢၼ်ႈလဵၵ်ႉၼႃႈ၊ လုၵ်ႉၵႂႃႇတီႈဢိူင်ႇယႂ်ႇ ယဵၼ်းပဵၼ်ဢိူင်ႇလဵၵ်ႉ၊ လုၵ်ႉၵႂႃႇတီႈဝၢၼ်ႈဝဵင်း ဝၢၼ်ႈဝဵင်းၵူၼ်းၵိုၼ်းငိုၼ်းၶွၼ်ႈ သႂ်ႇမႃး ယဵၼ်းပဵၼ်ဝၢၼ်ႈ ဢၼ်မွင်သေႃႇႁေႃႇ။ သူၸဝ်ႈတူၺ်းၶႃႈလူး လၢႆးသူႁဵတ်းၼႆႉ သၢင်ႇတေႃႇၸိုဝ်ႈၸႂ်ႈယဝ်ႉၶႃႈၼႆႉ ၸႂ်ႈၼႃႈ။ ပေႃးတူၺ်းသူလႄႈ မိူဝ်ႈၵႃႈပူၼ်ႉမႃး မၢၵ်ႇၶူၼ်ၶႂ်ႈလႅတ်းငႅတ်း သိူဝ်ႈၶူၼ်ၶႂ်ႈလႅတ်းငႅတ်း သွၵ်းတိၼ်ၸုမ်ႇမၼ်း မိူဝ်ႈလဵဝ်ႁႆႇသွၵ်းတိၼ် ၼင်ၵႂၢႆး ၼင်ၸရေႃးၶေႇ ၼင်ငိူၵ်ႈ ဢဝ်လိူဝ်မၢပ်ႈမၢပ်ႈဢႃႈၼႃႈ။ ယၵ်ႉတူၺ်းၼႃႈတႃတူဝ်ၸဝ်ႈၵဝ်ႇ ပေႃးတေႁၼ်ၶိုၼ်းၼႃႈ တင်းမၢပ်ႈၽိူဝ်ႇမၢပ်ႈၽိူဝ်ႇမၼ်း တႃသီႇၶွင်မၼ်း ပေႃးၶႂ်ႈတဵမ်ၼႃႈဢူၵ်းဢႃႈ ၼႃႈ၊ မႆမၼ်း ပေႃးၶႂ်ႈတဵမ်ႁူဝ်မႃႇ လၢဝ်မၼ်း။ ၵူၺ်းၵႃႈ ပေႃးမႃးတူၺ်းဝၢၼ်ႈႁဝ်း ပေႃးႁၢမ်ႈသဵင်ၼႆ သူၸဝ်ႈ ထုၵ်ႇလီႁူႉဢႃႈ၊ ထုၵ်ႇလီပွင်ႇၸႂ်ႁႃႉ ၼႃႈ၊ ထုၵ်ႇလီပွင်ႇၸႂ်ႁႃႉ။ သူၸဝ်ႈ ဢမ်ႇၸႂ်ႈၸိူဝ်ႉၶိူဝ်းၸဝ်ႈ ၸိူဝ်ႉၶိူဝ်းၶုၼ် တီႈလႂ်မႃး၊ သူၸဝ်ႈ လုၵ်ႉလင်ဝူဝ်းလင်ၵႂၢႆးမႃး၊ ယႂ်ႇၸွမ်းၵူၼ်ႈဝူဝ်းၵူၼ်ႈၵႂၢႆးမႃး ၼႃႈ၊ ယဝ်ႉ ပိုတ်ႇတိုၵ်းႁႆႈလွၵ်းၼႃႈမႃး။ ဝၼ်းမိူဝ်ႈၼႆႉ သူၸဝ်ႈထုၵ်ႇလီႁူႉဝႃႈ ၵူၼ်းမိူင်းႁဝ်းထူပ်းဢီႈသင်။ သူၸဝ်ႈပဵၼ်လုၵ်ႈၸၢဝ်းၼႃးလၢၼ်ၸၢဝ်းႁႆႈဢႃႈ ၼႃႈ၊ သူၸဝ်ႈၺႃးပိူၼ်ႈၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵူၼ်းၼႂ်းဝၢၼ်ႈၼႂ်းသူၼ်သူ သူၸဝ်ႈႁၼ်ၸွင်ႇၵႂႃႇမႃးႁဵတ်းသိုၵ်းဢႃႈ ပဵၼ်ၸဝ်ႈပဵၼ်ၶုၼ်မႃး ဝၼ်းမိူဝ်ႈၼႆႉ။ သူၸဝ်ႈဢမ်ႇၸႂ်ႈလုၵ်ႉတီႈၸဝ်ႈႁေႃၶမ်း ဢၼ်ဢုပ်ႉပိူင်ႇၽွင်းငမ်းမိူင်းဢႃႈ မႃးၶိုၼ်ႈမႃးပဵၼ်ၽူႈၼမ်းၶဝ်လူး။ သူၸဝ်ႈထုၵ်ႇလီႁူႉဝႃႈ ၵူၼ်းမိူင်းၶႃႈထူပ်းတၢင်းယၢပ်ႇဢီႈသင် ၼႃႈ။ ပီႈၼွင်ႉလၢတ်ႈဝႃႈ တြႃးၼႆႉႁေႃးငၢႆႈယူႇ တႄႉၵူၺ်းတႃႇလႆႈၼိပ်ႉပၢၼ်ႇၼႆႉမၼ်းယၢပ်ႇ။ ၵေႃႈမႅၼ်ႈဢၼ်ပီႈၼွင်ႉၶဝ်ဝႃႈၼၼ်ႉၼႃႇ။ ၵူၺ်းၵႃႈ ၼိပ်ႉပၢၼ်ႇဝႃႈၼႆႉ မၼ်းမီးတႄႉ ၼႂ်းလုၵ်ႈၵွင်ႈၵၢင်ၼႆႉ မၼ်းမီးၼႃႇ။ ၼိၵ်ႈပၢၼ်ႇဢၼ်ဝႃႈၼႆႉ မၼ်းပဵၼ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈဢႃႈ၊ မၼ်းပဵၼ်ၵၢပ်ႈပၢၼ်သႃႇသၼႃႇမၼ်းၸဝ်ႈ တမ်းဝၢင်းဝႆႉၵူၺ်းၼႃႇ။ ၼိၵ်ႈပၢၼ်ႇၼႆႉ မၼ်းဢမ်ႇမီးတႄႉ၊ ၼိၵ်ႈပၢၼ်ႇၼႆႉ မၼ်းၸိုင်ဢႃႈ မၼ်းပဵၼ်မိူင်းၵူၼ်းၼႆၵူၺ်း၊ တီႈလႂ်လႆႈယူႇၵတ်းယဵၼ်၊ တီႈလႂ်လႆႈႁၢမ်းၶဵၼ်၊ တီႈလႂ်ပိူၼ်ႈၶီႈၼဵမ်ႉတဵၵ်းတဵင်၊ တီႈလႂ်မီးပၵ်းပိူင်လၵ်းမိူင်း တူၺ်းထိုင်ၵူၼ်းမိူင်းၶွင်ပိူၼ်ႈ မိူင်းၼၼ်ႉၼေႃႈ ၼိၵ်ႈပၢၼ်ႇၼေႃႈ ၼႃႇ။ မိူၼ်ၸိူင်ႉပိူၼ်ႈမႃးယူႇမိူင်းထႆးၸိူဝ်းၼႆႉ လႆႈၵၢၼ်ငၢၼ်းတီႈလီ ပေႃႈလဵင်ႉမႄႈလဵင်ႉတီႈလီ မီးငိုၼ်း ၶႂ်ႈၵိၼ်သင်ၵေႃႈလႆႈ၊ မီးငိုၼ်း ၶႂ်ႈသိုဝ်ႉသင်ၵေႃႈလႆႈ၊ ၶႂ်ႈသိုဝ်ႉႁိူၼ်းလႆႈ သိုဝ်ႉၵႃးလႆႈ၊ ဢၼ်ၼၼ်ႉ ၼိၵ်ႈပၢၼ်ႇၼေႃႈ ၼႃႇ။ ယူႇလီၵိၼ်ဝၢၼ် မီးႁူင်းယႃလီလီ မေႃယႃၵႄႉၵႄႉ ဢၼ်ၼၼ်ႉ ၼိၵ်ႈပၢၼ်ႇၼေႃႈ။ ယႃႇပေၵိုတ်းထၢင်ႇဝႃႈ တေၵႂႃႇယူႇၼိူဝ်လိူၼ်ၼိူဝ်လၢဝ် ၼိူဝ်ၵၢင်ႁၢဝ် ယင်းမီးၸဝ်ႈၶွင်ၼႂ်းဝၼ်းမိူဝ်ႈၼႆႉ ၼႃႇ။ မိူင်းထႆးၼႆႉ ၸၢမ်းမိၼ်ၶဝ်ႈမႃးလႆႈ ၶဝ်လႅမ်ႇလႆႈၶႂၢင်ႉၶဝ် ၶဝ်ယိုဝ်းတူၵ်းလႆႈဢႃႈ။ ၼႂ်းပၢင်ႇလၢႆႇ မီးၸဝ်ႈၶွင်ဢႃႈ ဝၼ်းမိူဝ်ႈၼႆႉ၊ ၼိူဝ်ၽႅၼ်ႇလိၼ်ပိူၼ်ႈ မီးၸဝ်ႈၶွင် ဝၼ်းမိူဝ်ႈၼႆႉ၊ တႂ်ႈလိၼ်ၼႆႉ ပိူၼ်ႈၼၢင်းမီးၸဝ်ႈၶွင်ထႅင်ႈဢႃႈ ၼႃႇ။ ၽၢႆႇၵုမ်းထိင်းတူၺ်းထိုင် ၶူဝ်းၶွင်သၽႃႇဝ သိင်ႇဝႅတ်ႉလွမ်ႉၼႆႉ ပိူၼ်ႈတင်ႈဝႆႉ ၼႃႇ။ တႃႇတေၵႂႃႇၶုတ်းၼမ်ႉလူင်းၵႂႃႇတႂ်ႈလိၼ်ၼႆႉလႄႈ ၶုတ်းဢဝ်ၼမ်ႉဢွၵ်ႇၶိုၼ်ႈမႃး ႁွင်ႉဝႃႈ ၸေႃႇပႃႇတၢၼ်းၼေႃႈ ၼမ်ႉဢဝေႇၸီႇၼႆႉ ပေႃးဢမ်ႇယွၼ်းဢဝ်ၶႂၢင်ႉ ၸဝ်ႈၶွင်သၢပ်ႇဢၼ်ဝႃႈၼႆႉ ပိူၼ်ႈယင်းဢမ်ႇႁဵတ်းလႆႈၶႃႈ။ ပိူၼ်ႈမီးၸဝ်ႈၶွင်မူတ်းဢႃႈ။ ယႃႇပေထၢင်ႇဝႃႈ ငလႃးယူႇတႂ်ႈပိုၼ်ႉလိၼ်ဢေႃႈ၊ ၼိၵ်ႈပၢၼ်ႇယူႇၼိူဝ်ၵၢင်ႁၢဝ် မၼ်းဢမ်ႇၸႂ်ႈၶႃႈ။ ၼိူဝ်ၵၢင်ႁၢဝ်ၼႆႉ တွၼ်ႈတႃႇၶိူင်ႈမိၼ် ၼႃႇ၊ ၼိူဝ်လိၼ်ၼႆႉ တွၼ်ႈတႃႇၵူၼ်းယူႇ ၼႃႇ၊ တႂ်ႈလိၼ်ၼႆႉ ပဵၼ်တွၼ်ႈတႃႇတီႈၼမ်ႉ တႃႇဢဝ်မႃးၸႂ်ႉတိုဝ်း။ မၼ်းမီးၵႃႈၼႆႉၶႃႈ။ ၸၢတ်ႈပၢၼ်ၵူၼ်းႁဝ်း မၼ်းမီးလူး ၼိၵ်ႈပၢၼ်ႇ ၼႃႇ၊ မီးၶႃႈ ၼိၵ်ႈပၢၼ်ႇ ၼႃႇ။ ငလႃးဢၼ်ဝႃႈၼၼ်ႉ မိူင်းလႂ်ထုၵ်ႇၶီႈတဵၵ်းတဵၵ်းတဵင်၊ မိူင်းလႂ်ထုၵ်ႇပေႉၵိၼ်လူလၢႆ ဢဝ်တၢႆလူၺ်ႈ ဢမ်ႇမီးၵႃႈမီးၶၼ် ဢၼ်ၼၼ်ႉၼႃႇ ပဵၼ်မိူင်းငလႃး။ မၼ်းၸႂ်ႈမိူင်းႁဝ်းၶႃႈ ပဵၼ်ယူႇဝၼ်းမိူဝ်ႈၼႆႉၼႃႇ မိူင်းငလႃး ၼႃႇ။ ပိူၼ်ႈၶႂ်ႈဢဝ်မႃးတၢႆ ပိူၼ်ႈၶႂ်ႈဢဝ်တၢႆၵေႃႉလႂ် ၶၢဝ်းယၢမ်းလႂ် လႆႈမူတ်း။ ဢမ်ႇမီးပၵ်းပိူင်လၵ်းမိူင်းသင် တေမႃးတူၺ်းထိုင်၊ ဢမ်ႇမီးၸဝ်ႈတြႃးလူင်လႂ် တေမႃးၵႅတ်ႇၶႄ ၼႃႇ။ ယွၼ်ႉမိူဝ်ႈၼႆႉ တွင်းဝႃႈ ပီႈၼွင်ႉၶဝ်ဝႃႈ တြႃးၼႆႉ မၼ်းလႆႈယၢပ်ႇ ၼႃႇ။ တြႃးၼႆႉ မၼ်းပဵၼ်ၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈ သွၼ်ႁႂ်ႈၵူၼ်းလႅတ်း ႁႂ်ႈၵူၼ်းႁူႉ ႁႂ်ႈၵူၼ်းမီးသတိ ႁႂ်ႈၵူၼ်းမီးၺၢၼ်ႇၼႆၼႃႇ။ ၵႂၢမ်းဝႃႈတြႃးၼၼ်ႉ သွၼ်မၼ်းလွင်ႈလီၶႃႈၼႃႇ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်တီႈၼႆႈတီႈၼႆႈဝႃႈၼႆ။ ၵႂႃႇသိုဝ်ႈသိုဝ်ႈ မၼ်းၵေႃႈ မၼ်းၸဝ်ႈၵေႃႈ ပၼ်တၢင်းႁူႉဢႃႈ ၵႂႃႇပၼ်ၺၢၼ်ႇၼႃႇ ၵႂႃႇပၼ်ပိင်ႇၺႃႇ ႁႂ်ႈၵူၼ်းမီးသတိ ဝီႇရိယ ၺၢၼ်ႇ ႁဵတ်းၸွမ်းၼင်ႇဢၼ်ထုၵ်ႇတွင်ႈမၢၼ်ႇမႅၼ်ႈ။ တႄႉၼၼ်ႉ တႄႉမႅၼ်ႈၸိူင်ႉၼၼ်ၶႃႈလူး။ ပၢၼ်ၽြႃးပဵၼ်ၸဝ်ႈ မီးၶႃႈလူး ပၵ်းပိူင်မၢႆမီႈ ၶေႃႈၵႃႉၶေႃႈငႃႉ ဢၼ်ၼၼ်ႉဢၼ်ၼႆႉၼႆႉ မီးဝႆႉၶႃႈ။ ၵေႃႉတႅပ်းတတ်းတြႃး ၵေႃႉၼၼ်ႉၵေႃႉၼႆႉ မီးၶႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇလႆႈဢဝ်သိၼ်ႁႃႈ၊ ပေႃးပဵၼ်ၵူၼ်းႁိူၼ်းၵေႃႈ ဢဝ်သိၼ်ႁႃႈ၊ ပေႃးပဵၼ်မုၼ်ၸဝ်ႈၵေႃႈ ဢဝ်သိၼ် 10 ႁဵတ်းၼႆ မႃးပိင်းၺႃႇပႆၵေႃႈ ဢမ်ႇၸႂ်ႈၶႃႈၼႆ ဝႃႈဝၢင်းဝႆႉ။ ပေႃးသူႁဵတ်းဢၼ်ၼႆႉၵေႃႈ ၽိတ်း ပေႃးပဵၼ်မုၼ်ၸဝ်ႈၵေႃႈ ၽိတ်း ၽိတ်းလိင် ၽိတ်းတၢမ် ပေႃးပဵၼ်မုၼ်ၸဝ်ႈၵေႃႈ ဢၵၢတ်ႈ ဢပၢတ်ႈတုၵ်ႉၵႃႈ ႁဵတ်းၼႆ ၼႆ ၽြႃးပဵၼ်ၸဝ်ႈ ၸဝ်ႈႁေႃးဝႆႉပၢၼ်ၼႆႉၵေႃႈ တႄႉတႄႉဝႃႈ မၼ်းၸင်ႇပၵ်းပိူင်လၵ်းမိူင်း မိူဝ်ႈလဵဝ်တႄႉ ပိူၼ်ႈတႅမ်ႈဝႆႉၶႃႈၼႃႇ။ ၶေႃႈၼႆႉပဵၼ်ဢၼ်ၼႆႉ ၶေႃႈၼႆႉပဵၼ်ဢၼ်ၼႆႉ ပေႃးမၼ်းယူႇၸွမ်းပၵ်းပိူင် တီႈပိူၼ်ႈတႅမ်ႈဝႆႉၼႆ ၵႂႃႇတေႃႇသူႈၼႂ်းလုမ်းတြႃး မၼ်းၵေႃႈပဵၼ်ၽၢႆႇပေႉၶႃႈၼႃႇ။ ပဵၼ်ၸိူင်ႉၼၼ်ၵူၺ်း။ ႁဝ်းသမ်ႉၵုမ်ႇၵႂႃႇ ဢွၼ်ၵၼ်ၵႂႃႇၵူဝ်ယူႇငရၢႆး ဢွၼ်ၵၼ်ၵႂႃႇၶႂ်ႈၶိုၼ်ႈဢဝ်ၼိၵ်ႈပၢၼ်ႇ။ ဢၼ်ၼႆႉ ပွင်ႇဝႃႈ ႁဝ်းပိင်ႇၺႃႇပၢႆးဝူၼ်ႉဢွၵ်းဢေႃႁဝ်းၼႆႉ မၼ်းပႆႇၶိုတ်းပၼ်လႆႈ။ ဢၼ်ၵူၼ်းႁဝ်းလူဝ်ႇႁူႉၼႆႉ ၺၢၼ်ႇ သတိ ဝီႇရိယႁဝ်းၼႆႉ မၼ်းလူဝ်ႇမီးလီလီၵူၺ်း။ ၺၢၼ်ႇဢၼ်ဝႃႈၼႆႉ ႁဝ်းတေႁဵတ်းဢီႈသင် တေႃႇၼမ်ႉၵတ်ႉတီႈႁဝ်းမီးၼၼ်ႉ ၸဝ်ႈၵေႃႈယူႇမိူင်းထႆးသေလၢတ်ႈၵူၺ်းၼႆ။ ပေႃးဝႃႈၸၢႆးတႆးၵေႃႈယူႇမိူင်းတႆးၵေႃႈလၢတ်ႈလႆႈ ပေႃးၸင်ႇဝႃႈသင်။ ပေႃးမီးငိုၼ်းၵႃႈသၢင်ႈၼႅတ်ႉလႆႈလၢတ်ႈၵေႃႈလၢတ်ႈလႆႈ။ ပေႃးၼႅတ်ႉမၼ်းလီ ဝၼ်း 24 ၸူဝ်ႈမူင်းၵေႃႈလၢတ်ႈလႆႈ။ ၶႃႈဢမ်ႇလႆႈဝႃႈ ၵမ်းၼၼ်ႉ ၶႃႈယူႇမိူင်းတႆးလၢတ်ႈၶႃႈ ဝႃႈၶႃႈယူႇမိူင်းထႆးလၢတ်ႈၼၼ်ႉလႄႈ ဝႃႈယူႇမိူင်းတႆးလၢတ်ႈ။ ၵူၼ်းဢၼ်ယူႇၼႂ်းမိူင်းထႆးလၢတ်ႈ လၢတ်ႈပပ်ႉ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  လႃႈသေ မိူဝ်ႈလဵဝ်ၼႆႉ မိူဝ်ႈယဵၼ်မူတ်းဢမ်ႇႁၼ်ၼႃႇ။ ယူႇမိူင်းႁဝ်းၵေႃႈ ဢမ်ႇမီးၶၢဝ်းယၢမ်းလူး၊ ၵမ်းဝႃႈလူဝ်ႇၵႂႃႇၽၼ်းၸိူၵ်ႈၵႂႃႇမႂ်း၊ ၵမ်းဝႃႈလူဝ်ႇၵႂႃႇလူၺ်ႈၶဝ်ႈၶႄႇမႂ်း၊ ၵမ်းဝႃႈလူဝ်ႇလူၺ်ႈထူဝ်ႇလိၼ်ၵႂႃႇမႂ်း၊ ၵမ်းဝႃႈလူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉၵႂႃႇမႂ်း၊ ဢမ်ႇမီးၶၢဝ်းယၢမ်းမႃးလၢတ်ႈၶႃႈလူး။ ဢၼ်ၼၼ်ႉ ႁဝ်းယူႇမိူင်းပိူၼ်ႈၼႆႉ ႁဝ်းမီးတိုဝ်ႉတၢင်း ႁဝ်းမီးၶၢဝ်းယၢမ်းၼႃႇ၊ ႁဝ်းလႆႈႁူႉ ႁဝ်းလႆႈႁၼ် ႁဝ်းလႆႈလဵပ်ႈႁဵၼ်းၶႃႈၼႃႇ။ ယႃႇပေဝူၼ်ႉဝႃႈ ယူႇမိူင်းထႆး ဢမ်ႇလၢတ်ႈလႆႈလူး၊ မၼ်းၸႂ်ႈ။ ၵၢၼ်မိူင်းၼႆႉ ယူႇတီႈလႂ်ၵေႃႈလၢတ်ႈလႆႈ၊ ယူႇတီႈလႂ်ၵေႃႈ လူဝ်ႇဝူၼ်ႉပႃးတႃႇဝၢၼ်ႈမိူင်းႁဝ်းၶႃႈ။ ၵၢၼ်မိူင်းၼႆႉ ဢမ်ႇၸႂ်ႈဝႃႈတေလႆႈယူႇမိူင်းတႆးလၢတ်ႈမဵဝ်းလဵဝ်ၵူၺ်း၊ ဢမ်ႇၸႂ်ႈဝႃႈတေလႆႈႁဵတ်းသိုၵ်းမဵဝ်းလဵဝ်ၵူၺ်း။ ၵၢၼ်မိူင်းမၼ်းၼႃႇ ၼႆဝႃႈ ပွင်ႇၸႂ်ၼေႃႈ ၽၢၵ်ႇၵၼ်တႆးၵေႃႉႁဝ်း။ ၵေႃႉယူႇမိူင်းတႆးႁေလၢတ်ႈတႄႉ ဢမ်ႇပေႃးႁိုင် ၸဵဝ်းတၢႆၵူၺ်းဢိူဝ်ႈၼႆ မၼ်းမႅၼ်ႈဢေႃႈၶႃႈ။ ယွၼ်ႉပိူဝ်ႈမိူင်းႁဝ်းၼႆႉ ပေႃးပဵၼ်ပိူၼ်ႈႁဝ်းပၢႆႈ ပေႃးပဵၼ်ႁဝ်းၼင်ႇၵၼ် ၸွမ်းလိုပ်ႈၸွမ်းလမ်း ပဵၼ်ၸိူင်ႉၼၼ်ၶႃႈၼႃႇ။ ယူႇမိူင်းႁဝ်းတႄႉ လၢတ်ႈလႆႈတႄႉဢိူဝ်ႈၼႆႉ ၼၼ်ႉတႄႉၵေႃႈ ၸၢမ်းလၢတ်ႈလႆႈၶႃႈလႄႈၼေႃႈ။ လၢတ်ႈတူၺ်း ၸုမ်းၼႆႉဢမ်ႇလီဢိူဝ်ႈ ၸုမ်းၼႆႉဢမ်ႇလီဢိူဝ်ႈ ၸုမ်းၼႆႉပဵၼ်ၼၼ်ဢိူဝ်ႈ ၸုမ်းၼႆႉပဵၼ်ၼႆၼႆႉ မၼ်းပေႃးၼႆ 3 ဝၼ်းႁၢႆလၢႆဢဝ်ဢႃႈ။ ၸၢမ်းလႆႈၶႃႈလႄႈ တွၵ်ႇၸိုဝ်ႈတွၵ်ႇသဵင် ၸုမ်းၼႆႉလီၼႃႇ။ လၢတ်ႈၶႃႈလႄႈ ၶႃႈတေပၼ်ငိုၼ်းထႅင်ႈ ၶႃႈၸၢႆႇပၼ်ငိုၼ်းလိူၼ် ၶႃႈယူႇမိူင်းထႆးၼႆႉ ၸၢႆႇပၼ်။ ပေႃးဝႃႈလၢတ်ႈၵၢၼ်မိူင်း ယူႇမိူင်းႁဝ်းလၢတ်ႈ ၵေႃႉလႂ်ႁဵတ်းၽိတ်း လၢတ်ႈသိုဝ်ႈသိုဝ်ႈ ယႃႇဝႄႈၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇဝႆႉ တႆးၵေႃႉ ယူႇမိူင်းတႆးလၢတ်ႈၵေႃႈ ႁဝ်းၶႃႈယိၼ်းၸူမ်းၸွမ်း ၼိုင်ႈၶႅၼ်းလူႇလႆႈမီးၶႃႈၼႃႇ ၵူၺ်းၵႃႈမၼ်းမီးၼႃႇ။ တွင်ႇမုၼ်ၸဝ်ႈယင်းလႆႈလၢတ်ႈ တႃႇတေႁေႃးၵၢၼ်ဝၢၼ်ႈၵၢၼ်မိူင်း ပၼ်ၵူၼ်းဝၢၼ်ႈၵူၼ်းမိူင်းလႆႈႁူႉၼႃႇ။ ဢမ်ႇၸၢင်ႈႁေႃးၶႃႈလူး ၵႃႈလႆႈဢၢင်ႈဢိင်ဢဝ် ၽြႃးပဵၼ်ၸဝ်ႈႁေႃးဝႆႉၼႃႇ ၽြႃးတေႃႇၸဝ်ႈႁေႃးဝႆႉ မၼ်းၵေႃႈလႆႈပိုင်ႈဢၼ်ၼႆႉႁေႃးၼႃႇ ဢဝ်လႆႈၵႂႃႇႁေႃးလပ်ႉလပ်ႉဢႃႈ။ ပီႈၼွင်ႉၶဝ်ဝႃႈ ဢၢႆႈလွႆၶေႃၶႃႈလူး ပီႈၼႆႉၶဝ်ဝႃႈ ဢမ်ႇဝႃႈၼႃႇ လွႆၶေႃၵေႃႈ မိူဝ်ႈလဵဝ်ၵေႃႈယဵၼ်ၵႂႃႇၼေႃႈ၊ မၢင်ၵေႃႉၵေႃႈဝႃႈတၢႆ မၢင်ၵေႃႉၵေႃႈဝႃႈႁၢႆလၢႆ မၢင်ၵေႃႉၵေႃႈတိုၵ်ႉမီးယူႇၼၼ်ႉၵေႃႈ ႁဝ်းပႆႇႁူႉၶႃႈၼႃႇ။ ၸိူင်ႉၼႆၵေႃႈ ႁဝ်းၵေႃႈ မၼ်းၵေႃႈပဵၼ်ၵူၼ်းႁၵ်ႉၸိူဝ်ႉၶိူဝ်းၵေႃႉၼၼ်ႉၼေႃႈ။ ႁဝ်းၵေႃႈတေဢမ်ႇလႆႈဝႃႈသင်ၼၼ်ႉၵၼ် မၼ်းၵေႃႈႁဵတ်းၸွမ်းၼႃႈတီႈၶွင်မၼ်းၼၼ်ႉၼေႃႈ။ သိုၵ်းတႆးၼႆႉ ၼိုင်ႈၵေႃႈယႃႇပေၵိၼ်မၢၵ်ႈလႃႈ။ ဢေႃႈၶႃႈ ၸိူင်ႉၵေႃႈ ႁဝ်းၶႃႈမႃးတူၺ်းၼေႃႈ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇၾၢင်ႉပၼ်ၵူၼ်းမိူင်းတႆးႁဝ်း ၸိူဝ်းမႃးယူႇမိူင်းထႆးၼေႃႈၶႃႈ။ ၶၢဝ်းယၢမ်းမိူဝ်ႈလဵဝ် တေႁဵတ်းသင်ၸိူင်ႉႁိုဝ်ၼႆၵေႃႈ ႁႂ်ႈလဵပ်ႈႁဵၼ်းငဝ်းလၢႆးမၼ်း ၵိင်ႇၶႃႇၶၢဝ်းယၢမ်းမၼ်းလီလီ။ လွင်ႈႁဵတ်းၵၢၼ်ၵႃႉၵၢၼ်ၶၢႆၸိူင်ႉၼႆၵေႃႈ ႁႂ်ႈ ပေႃးဝႃႈမၼ်ႈၸႂ်ဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးဝႂ်ထႆးၼႆ ဢမ်ႇမီးဝႂ်ဢၼ်ဢၶႂၢင်ႉတဵမ်ထူၼ်ႈၼႆ ထုၵ်ႇလီၵိုတ်းၵေႃႈ ၵိုတ်းယင်ႉဝႆႉၸူဝ်ႈၶၢဝ်း တူၺ်းငဝ်းလၢႆးမၼ်းၼႆႉ ၶိုၼ်းႁဵတ်းမႂ်ႇ ဢမ်ႇပဵၼ်သင်ၼႃႇ။ ၵေႃႈမိူဝ်ႈလဵဝ်ၼႆႉတႄႉ ၵူဝ်တႆးႁဝ်းလႆႈသုမ်းၵႂႃႇၼေႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတမ်းရူတ်ႇ ตม. ၸဝ်ႈၼႃႈတီႈ ၽၢႆႇပူၵ်းၶွင်း ၽၢႆႇဢမ်းၽိူဝ်း ပိူၼ်ႈႁူမ်ႈမိုဝ်းၵၼ်ၵူႈၽၢႆႇယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၾၢင်ႉပၼ်ၼႆၵေႃႈၶႃႈၼေႃႈ။ တီႈတႆးႁဝ်းလႆႈထူပ်းလႆႈပဵၼ်ဢဝ်ၸိူင်ႉၼႆၵေႃႈ ႁဝ်းပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း မႃးႁႃၸႂ်ယႂ်ႇဝၢၼ်ႈမိူင်းပိူၼ်ႈၼႆ ယူႇသဝ်းၵႂႃႇၼၼ်ႉၶႃႈၼေႃႈ။ ပိူၼ်ႈၵေႃႈမီးသုၼ်ႇၶႅၼ်ဝၢၼ်ႈမိူင်းပိူၼ်ႈၼၼ်ႉၶႃႈၼေႃႈ။ ႁဝ်းၵေႃႈသမ်ႉမႃးပိုင်ႈၽွႆႈယူႇၼႆၵေႃႈ ႁဝ်းယူႇၸွမ်းပၵ်းၸွမ်းပိူင်ပိူၼ်ႈ ႁႂ်ႈမၼ်ႈမႅၼ်ႈ ႁႂ်ႈလီတီႈသုတ်းၼၼ်ႉၶႃႈၼေႃႈ။ ယႃႇပေႁႂ်ႈလႆႈသုမ်း ယႃႇပေႁႂ်ႈလႆႈသုမ်းလၢႆ ယႃႇပေသုမ်းၶၢဝ်းယၢမ်း ယႃႇပေႁႂ်ႈလႆႈသုမ်းငိုၼ်းၼၼ်ႉၶႃႈၼေႃႈ။ ႁဝ်းၶႃႈမႃးၽၢၵ်ႇၾၢင်ႉၵၼ်ၼႆ တီႈတႆးလႆႈပဵၼ်ၸိူင်ႉၼႆၵေႃႈ ယွၼ်ႉပိူဝ်ႈသိုၵ်းႁဝ်းၼေႃႈ ၵူၼ်းဢွၼ်ႁူဝ်ႁဝ်း ၼၢၼ်းၽွမ်ႉၵၼ် ၼၢၼ်းပွင်ႇၸႂ် ၵုမ်ႇဢဝ်လွႆးလွႆးလႄႈ ဢဝ်လွႆးလွႆးလႄႈ လွႆးလွႆးၸင်ႇပဵၼ်ပွႆး ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈႁဝ်းၶႃႈၵေႃႈသုမ်းမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉ ၼင်ႇႁိုဝ်တေပေႉပိူၼ်ႈၼႆ မၼ်းမီးလၢႆတၢင်းၼေႃႈ မၼ်းမီးတၢင်းလဵဝ်ဝႆႉၼႆ ၽွမ်ႉၵၼ်လႄႈ ပဵၼ်တပ်ႉသိုၵ်းလုၵ်ႈလဵဝ်ၵၼ်ၵူၺ်းလႄႈ ယႃႇပေၸႅၵ်ႇထႅၵ်ႇၽႄၵၼ်ဝႃႈ သိုၵ်းၶဝ်သိုၵ်းမႂ်း ယႃႇပေၸႅၵ်ႇၽႄဝႃႈ ၶဝ်ၶူဝ်းၶဵဝ်မႂ်းၶူဝ်းလၢႆးၼေႃႈ ႁႂ်ႈပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေလႄႈ ဢမ်ႇပေႉၵေႃႈ ယႃႇပေႁႂ်ႈလႆႈသုမ်းၼၼ်ႉၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇပေႉပိူၼ်ႈသေ ၵႃႈႁဝ်းသမ်ႉသုမ်းမႃးၵူႈဝၼ်းၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈၼႃႇၼေႃႈ။ သိုပ်ႇလၢတ်ႈပၼ်ၶၢဝ်ႇၼွၵ်ႈမိူင်းပႃးၶႃႈၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇၼွၵ်ႈမိူင်းၼႆႉ တၢင်ႇၶမ်ႈၸင်ႇၶိုၼ်းမႃးထူပ်းၺႃးၵၼ်။ ၶမ်ႈၼႆႉၵေႃႈ လၢတ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိုၵ်ႉၵေႃႈလိုၵ်ႉမႃးၼႆ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် တီႈမႃးပၼ်ႁႅင်းၵၼ် ဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ပၼ်မႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် မွၵ်ႇၵူႈလၢပ်ႇ မွၵ်ႇမၼ်းမူၺ်ႇ ၸိူဝ်းၼႆႉၵေႃႈ ၶႃႈၵေႃႈယိၼ်းၸူမ်းၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်။